တေလႆႈဢီးလူပၢႆးယႃႈလႃႇ။ ဢေႃႈ ယႃႈမိူဝ်းမီးမိူဝ်းပိူၼ်ႈဝႆႉၶႃႈ၊ မိူဝ်းႁဝ်းၶႃႈတႄႉ ဢမ်ႇမီးၶႃႈယဝ်ႉ။ မီးမိူဝ်းလႂ်ၵေႃႈ ပဵၼ်တၢင်းၼၼ်ႉမႃးၶႃႈ။ မီးယူႇၶႃႈဝႃႈ ယႃႈယႃတႄႉ ယႃႈၶဝ်ၼႆႉ ပဵၼ်မဵဝ်းဢၼ်လႃႇ၊ ပဵၼ်မဵဝ်းၽၼ်ႇတႃႇၸိူင်ႉႁိုဝ်၊ ပဵၼ်မဵဝ်းဢႃႇယုၸိူင်ႉႁိုဝ်၊ ပဵၼ်မဵဝ်းသင်လႃႇ။ ဢေႃႈ ယႃႈယႃၶဝ်ၼႆႉ ဢမ်ႇၸႂ်ႈမႆႉ ဢမ်ႇၸႂ်ႈတွၵ်ႇ ဢမ်ႇၸႂ်ႈမွၵ်ႇ ဢမ်ႇၸႂ်ႈမၢၵ်ႇၶႃႈ။ မၼ်းပဵၼ်တိရိတ်ႉသၢၼ်ႇ မၼ်းပဵၼ်ၵႂၢႆးၶႃႈ။ ဢၼ်တေမႃးယၢပ်ႇဢဝ်ၸဝ်ႈၵူၼ်းသႅၼ်းၵႂၢႆးၵႂႃႇၼႆႉ ပဵၼ်ၵႂၢႆးမဵဝ်းလႂ်လႃႇ။ ၼႂ်းမိူင်းႁဝ်းၼႆႉ မီးၵႃႈႁိုဝ်ၵႂၢႆး မေႃမႃးယၢပ်ႇဢဝ်လႃႇ။ ဢေႃႈ ၸႂ်ႈတႄႉၶႃႈၸဝ်ႈ၊ ၵႂၢႆးၽိူၵ်ႇၵေႃႈမီးၼမ် ၵႂၢႆးလမ်ၵေႃႈမီးလိူင်ႇၶႃႈယဝ်ႉ။ ဢၼ်တေမႃးယၢပ်ႇပၼ်ၸဝ်ႈဝူင်းၵႅၼ်ႇ ၸဝ်ႈႁေႃၶုၼ်ဝဵင်းႁဝ်းၶႃႈၼႆႉ ယၢပ်ႇပေႃးၶၢႆၵႂႃႇၼႆႉ ပေႃးဢမ်ႇၸႂ်ႈၵႂၢႆးသိူဝ်ၶႅၼ်းၶႃႈ။ ၵႃႈပႆၶႂ်ႈယၢပ်ႇၶႃႈ ၵႂၢႆးမိူင်းၶႃႈၼႆႉတႄႉ တိုၼ်းႁၢႆၶႃႈ။ ပေႃးပဵၼ်ၵႂၢႆးၶဵဝ်ၶႅၼ်းၼႃႇဢေႃႈ။ ၵႂၢႆးၶဵဝ်မိူင်းၼမ်ၵႃႈႁိုဝ်။ ဢေႃႈ မီးၵႃႈလႂ်ၶႃႈ။ ဢၼ်သိုဝ်ႉလႆႈပႆၶၢႆပၼ်ၵၼ်ၼၼ်ႉလူး၊ ပႆဢဝ်မိူဝ်းႁႃငိုၼ်းၼၼ်ႉလူး၊ သိုဝ်ႉၵၼ်ဝႆႉၸိူဝ်းၼၼ်ႉလူး၊ ပႆဢၢပ်ႈၸိူဝ်းၼၼ်ႉသေ ၵႂၢႆးၶဵဝ်လၢႆလၢႆႁိုဝ်။ ဢေႃႈ ၼၼ်ႉတႄႉ ၵႂၢႆးၶဵဝ်တြႃးမၼ်းၵူၺ်းၶႃႈ၊ ၵႂၢႆးၶဵဝ်လွင်ႈတၢင်းသိုဝ်ႉၵၼ် ပႆဢၢပ်ႈၵၼ်ၵူၺ်းၶႃႈ။ ပေႃးယၢၵ်ႈမႃး ၵဝ်တေဢဝ်ၼႆ ၵဝ်တေသိုဝ်ႉၵႂၢႆးတူဝ်ၼၼ်ႉ ဢဝ်ၵႂၢႆးတူဝ်ၼၼ်ႉ ဢဝ်ၽုင်ၼၼ်ႉ ဢဝ်ၽုင်ၼၼ်ႉလႄႈ လၢတ်ႈဝႆႉပဵၼ်ၵႂၢႆးၶဵဝ်ၸိူင်ႉၼၼ် ဢမ်ႇလႆႈၶႃႈ ၼၼ်ႉဢမ်ႇလႆႈၶႃႈ။ တူဝ်ႁႂ်ႈၶဵဝ်မူတ်းၶႃႈ။ ႁူဝ်တေႃႇတိၼ် ၵွင်ႈၵိၼ်မႃးၵေႃႈ ၶီႈၶဵဝ်၊ ၶဵဝ်ၵေႃႈႁႂ်ႈၶဵဝ်၊ ၶဵဝ်မူတ်းၶႃႈ။ ၼမ်ႉယဵဝ်ႈၵေႃႈၶဵဝ်ၶႃႈ။ ဢေႃႈ ပေႃးဢမ်ႇပဵၼ်ၼၼ်ၼႆ ၶႅၼ်းႁႃႉ ၵေႃႈလႆႈ ဢေႃႈ မၼ်းၶႅၼ်းၶႃႈ။ တေႁႂ်ႈမႃးယၢပ်ႇဢဝ်လႃႇ ဢဝ်မႃးယဵဝ်ႈႁႂ်ႈၵဝ်ႁႃႉ ဢမ်ႇၸႂ်ႈၶႃႈၸဝ်ႈ။ ပေႃးၸဝ်ႈႁဝ်းလႆႈႁၼ်မၼ်းၵေႃႈ ၶႅၼ်းဢဝ်ၶႃႈယဝ်ႉ လႆႈႁၼ်ၵႂၢႆးၶဵဝ်တူဝ်ၼၼ်ႉ။ ဢေႃႈ ပေႃးၼႆ တေႁႂ်ႈႁႃတူၺ်းၼႂ်းမိူင်းၵဝ်လဵဝ် ၵမ်းၼႆႉ ၵႂၢႆးၶဵဝ် ႁႃၵေႃႉလႂ်ဢမ်ႇႁၼ် ႁႃၵေႃႉလႂ်ဢမ်ႇႁၼ် ၵေႃႉလႂ်ၵႂႃႇႁႃမႃးၵေႃႈ တိုၼ်းႁၼ်ၵႂၢႆးၶဵဝ်။ ၸဝ်ႈႁေႃၶမ်း သၢင်ႈဢမိင်ႉဝႃႈ ႁႂ်ႈၵႂႃႇလႆႈၵႂၢႆးၶဵဝ်မႃး၊ ၶႂ်ႈလႆႈမိူင်း ၶႂ်ႈလႆႈမိူင်းတေပၼ်မိူင်း၊ ၶႂ်ႈလႆႈဝၢၼ်ႈတေပၼ်ဝၢၼ်ႈ၊ ၶႂ်ႈလႆႈငိုၼ်း ၶႂ်ႈလႆႈၶမ်းတေပၼ်သူတႄႉတႄႉယဝ်ႉ ဝႃႈၼႆၼေႃႈ။ ၵမ်းၼႆႉ ၽႂ် မႃးလႄႈ မႁႃႇၼေႇတၵႃႉၼႆႉ ၸွင်ႇမီးသထေးလူင် ၵၢင်ဝဵင်းမိူင်းၸမ်ႇပူႇလႃႇၼၼ်ႉ မၼ်းသမ်ႉမီးၵူၼ်းၵျႃႉဝႆႉဝႃႈ၊ ၵူၼ်းၵျႃႉမီးဝႆႉဢေႃႈ။ ၼၼ်ႉလႄႈ ၵူၼ်းၵျႃႉ ၵူၼ်းလႄႇသွၵ်ႈ ၵူၼ်းလႄႇတဝ် မၼ်းမီးဢႃႈ တီႈသထေးလူင်ၼႆႉ။ မၼ်းၵေႃႈဝူၼ်ႉဝႃႈ ပေႃးၵဝ်ၵႂႃႇႁႃ သိုဝ်ႉႁႃလႅၵ်ႈဢဝ်ၵႂၢႆးၶဵဝ်မႃး မႃးပၼ်ၸဝ်ႈႁေႃၶမ်းလႆႈ ၵေႃႈတေပဵၼ်ႁေႃၶမ်းယဝ်ႉ ၵေႃႈတေလႆႈဝၢၼ်ႈလႆႈမိူင်းဢႃႈ။ ၵဝ်လူၺ်ႈၵႂႃႇ ၵဝ်လူဝ်ႇလႆႈၵႂႃႇႁႃမႃး၊ ၵဝ်တဵၼ်းၵႂႃႇသေတႃႉၵေႃႈ လုၵ်ႈတဵၼ်းၵေႃႈ တေလႆႈၵႂႃႇႁႃမႃး။ ၵႂၢႆးၶဵဝ်မီးဝၢၼ်ႈလႂ်မိူင်းလႂ် ႁႂ်ႈၶဝ်ဢဝ်မႃးႁႂ်ႈၵေႃႈလႆႈ၊ သိုဝ်ႉမႃးႁႂ်ႈၵေႃႈလႆႈ ၼေႃႈ။ ဝႆႉတပႄး သထေးၸဝ်ႈမိူင်းလူင်ၸမ်ႇပူႇလႃႇ ၵမ်းၼႆႉ ၵႂၢႆးၶဵဝ်မီးဝၢၼ်ႈလႂ်မိူင်းလႂ်ၵေႃႈ ၸႂ်ႉတပႄးၵႂႃႇႁႃထၢၼ်ႈ ပေႃးလႆႈဢဝ်မႃးယဝ်ႉ။ ၵႃႈႁိုဝ်ၵေႃႈ ယႃႇၶျေႃးၼႃႈ၊ ပုၼ်ႈယွၼ်းၵႃႈႁိုဝ်ၵေႃႈ မႅင်ႇၵႂႃႇပိင်းၸႂ်ၼႃႈ၊ ၶႂ်ႈယွၼ်းၵႃႈႁိုဝ်ယွၼ်း၊ ဢၢႆႈၸွင်ႇငိုၼ်းၶမ်း မီးၼမ်တွၼ်းၵႄႈ မီးၽႂ်တႅၵ်ႇဢဝ်လႆႈ၊ သူပိူၼ်ႈၶႂ်ႈလႆႈၵႃႈႁိုဝ်ၵေႃႈ သူမႅင်ႇပၼ်ၵၼ်ၼၼ်ႉၼႃႈ ၼႆ သင်ႇပၼ်လုၵ်ႈၼွင်ႉမၼ်းၼႆႉၵႂႃႇ။ သွၵ်ႈသွၵ်ႈတဝ်ႈတဝ်ႈ သွၵ်ႈသွၵ်ႈတဝ်ႈတဝ်ႈ လူင်းၵႂႃႇဢေႃႈ။ ၵႂႃႇ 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 ၵႂႃႇလူင်းမိူဝ်းၽႅဝ်မိူင်း ၵေႃးလိယႃႇပီႇပုၼ်ႉတႄႉ။ မိူဝ်းၽႅဝ်ဝၼ်းၼႆႉၵေႃႈ မႃးတူၺ်းၵႂႃႇၸွမ်းၽုင်ႁႆႈ ၵႂႃႇၸွမ်းၽုင် ဝူဝ်းၽုင်ၵႂၢႆး ၸွမ်းႁႆႈၸွမ်းၼႃး ပိူၼ်ႈၵႂႃႇတူၺ်း တူၺ်း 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 လူင်းၵႂႃႇ ၵႂႃႇၺႃး ဢၼ်ပဵၼ်လၼ်ႇတသႃႇရၼၼ်ႉ လဵၼ်ႈၵႂၢႆးၶဵဝ်မႃး ၵိုတ်းၽုင်ၵႂၢႆးၶီႈသထေးၶဝ်ၼၼ်ႉၼေႃႈ။ ၵမ်းၼႆႉ ယူႇဝႃႈ မီးၼႃးမီးတီႈလူင်ၼႆႉ ယူႇဝႃႈ တတ်းဝႆႉလၢၼ်လၢႆဝႆႉၼႃႇ။ မီးတီႈလူင်ၼႆႉ ၵႂၢႆးၸိူဝ်းၼႆႉ ၵျႃႉတႄႉၼေႃႈ၊ ၵႂၢႆးမဵဝ်းၼႆႉ ဢေႈ ၵႂၢႆးၶဵဝ်တႄႉတႄႉၼႃႇ။ ၶဝ်ၵူၼ်းတႄႉ လဵပ်ႈၶဝ်ၵႂႃႇၼေႃႈ ၵႂႃႇထၢမ်ဢဝ်။ ဢေႃႈ ဢၢႆႈၼွင်ႉ ၵႂၢႆးၶဵဝ်ၼႆႉ ၵႂၢႆးၽႂ်ဢႃႈ။ ဢေႃႈ ၵႂၢႆးၶဝ် ၶဝ်ဢေႃႈ။ ဢလူဝ်း ဢူႈမႄႈၵေႃႈ ပဵၼ်ၶဵဝ်မၼ်းၼႆဢႃႈ။ ဢေႃႈ ဢူႈမႄႈတႄႉ ဢမ်ႇၶဵဝ်ၶႃႈ၊ ပဵၼ်ၵႂၢႆးၽႂ်ဢႃႈ၊ ၵႂၢႆးလမ်မၼ်းၼႆဢႃႈ။ ဢေႃႈ မႄႈၼၼ်ႉပဵၼ်ၵႂၢႆးၶူၼ်ၽိူၵ်ႇဢေႃႈ၊ လုၵ်ႈပဵၼ်ၶူၼ်ၶဵဝ်ၼႆဢေႃႈ။ ဢလူဝ်း ၶၢႆပၼ်ႁဝ်းလႃႈ ဢၢႆႈၼွင်ႉဢိူၺ်း။ ဢေႃႈ ဢမ်ႇၶၢႆၶႃႈ ဢမ်ႇၶၢႆၶႃႈ။ ႁဵတ်းသင်လႄႈ ဢမ်ႇၶၢႆလႃႈပီႈ။ ယွၼ်ႉပိူဝ်ႈဝႃႈ ဢမ်ႇၸၢင်ႈၶၢႆၼႆၶႃႈ။ ၶဝ်ၼႆႉ လဵင်ႉၵႂၢႆးတူဝ် ပဵၼ်ၵူၼ်းသွင်ၵေႃႉ ၸဝ်ႈမီးသွင်ၵေႃႉဢေႃႈ။ ႁိုဝ်လီမီးသွင်ၵေႃႉလႃႈ သိုဝ်ႉၽွမ်ႉၵၼ်ၼႃႇ။ ဢမ်ႇၸႂ်ႈၶႃႈ။ မိူဝ်ႈၶၢဝ်းၶဝ်မႃးတပႄး သထေးလူင်ၵၢင်ဝဵင်းၼႆႉ မၼ်းဝႃႈ ပေႃးၵႂၢႆးမႄႈထဝ်ႈတူဝ်ၼႆႉ ၵိူတ်ႇၵႂၢႆးၶဵဝ်ၵေႃႈ တေပၼ်မႂ်းၼႆလႄႈ ၶၢဝ်းၶဝ်လဵင်ႉဝႆႉလႆႈသမ်ႉ မၢၼ်ႇမႃးလႆႈ 3 ပီ ၵိူတ်ႇမႃးပဵၼ်ၵႂၢႆးၶဵဝ်တူဝ်ၼႆႉဢေႃႈ။ ၵူၺ်းၵႃႈ ပေႃႈသထေးသမ်ႉဝႃႈ ၵဝ်ၵေႃႈဢမ်ႇတွၼ်ႉၼိုင်ႈၵဝ် ၵႂၢႆးၶဵဝ်ၼႆႉ မိူဝ်ႈလဵဝ်ၼႆႉ ႁႃႁူမ်ႈၵၼ်ဢၢႆႈဢိူဝ်ႈၼႆ ပွတ်းတွင်ႉၵေႃႈ ပွတ်းပူၼ်ႉပဵၼ်ၵႂၢႆးပူႇလဵင်ႉဢေႃႈ။ ပွတ်းႁူဝ်တေႃႇပွတ်းတွင်ႉမၼ်းၼၼ်ႉ ပဵၼ်ၵၢႆးၶႃႈ။ သင်ဝႃႈၶႃႈၶၢႆၵေႃႈ သူၸဝ်ႈၸၢင်ႈဢဝ်ၵႂႃႇၶႃႈ၊ ပေႃးလဵင်ႉတဵမ်ၶၢႆပၼ်သူၸဝ်ႈၶႃႈဢေႃႈ။ ၶၢႆၵႂႃႇ ႁိူၼ်းမီးယဝ်ႉ ဢေႃႈ မိူဝ်းၸွမ်းၶႃႈလႄႈ ၶမ်းၸူဝ်ႈ။ ပေႃးသထေးၶၢႆတႄႉ ၶႃႈၵေႃႈတေၶၢႆၸွမ်းၶႃႈ။ ပတ်ႉဢွၵ်ႇမႃး ၶိုၼ်ႈႁိူၼ်းမႃး။ ဢေႃႈ ၶဝ်ႈမႃး ၶဝ်ႈမႃး လုၵ်ႈလၢၼ်မိူင်းၵႆႁဝ်းႁႃႉၼေႃႈ ၶဝ်ႈမႃး။ ဢေႃႈ ၸူမ်းၶႃႈ ၸူမ်းၶႃႈ။ ႁဝ်းၶႃႈၼႆႉ မႆႉလႅမ်ပိူၼ်ႈပၵ်း ၵူၼ်းလၵ်ႉပိူၼ်ႈၸႂ်ႉ ပၵ်းပႂ်ႉၽႅဝ်မႃး။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈ လႄႈၵေႃႈ သၢင်ႈတၢင်းၵေႃႈ မႅၼ်ႈႁႄလႄႈ ၸဝ်ႈသထေးလူင်မိူင်းႁဝ်းၶႃႈ မိူင်းၸမ်ႇပူႇလႃႇၼၼ်ႉ ပဵၼ်ဢၼ်ၶႂ်ႈလႆႈၶႂ်ႈဢဝ်ၼႃႇ။ ၵႂၢႆးၸဝ်ႈၶဝ်ၼႆႉၶႃႈၼႆႉ ၵႂၢႆးၸဝ်ႈၶဝ်ၼႆႉၼႆႉ ဢေႃႈ လႆႈႁႃလူး ၶႂ်ႈလႆႈလၢႆပၢၵ်ႇလၢႆႁဵင်ၶႃႈ။ ဝူဝ်းၼမ်ၵႂၢႆးၼမ်ႁဝ်း ၵေႃႈၸိူဝ်းၼၼ်ႉတႄႉ ၶႂ်ႈလႆႈၶႃႈ ၶႂ်ႈလႆႈၵႂၢႆးၶဵဝ်တူဝ်လဵဝ်ၼၼ်ႉၶႃႈဢေႃႈ။ မႃးယွၼ်းသိုဝ်ႉဢဝ်ၶႃႈ ယွၼ်းသိုဝ်ႉဢဝ်ၶႃႈ။ ဢေႃႈ ၼၼ်ႉလႆႈၶႃႈ လႆႈၶႃႈ။ ၶဝ်ၶႃႈ ဢမ်ႇၶၢႆၶႃႈ။ ဢေႃႈ ႁူမ်ႈဝႃႈ ဢၢႆႈပုတ်ႉတတႃႇ ဢၢႆႈလဵင်ႉမၼ်း ဢၢႆႈၵူၼ်းလဵင်ႉမၼ်းၶၢႆၵေႃႈ ၶဝ်ၶႃႈဢမ်ႇၶၢႆၶႃႈ။ ပေႃးသူၸဝ်ႈသိုဝ်ႉဢဝ်မိူဝ်းၵေႃႈ မိူဝ်းၵႂႃႇလႆႈၶႃႈလႄႈ။ ၵႂႃႇလႆႈဝႆႉတၢင်းလင်ၶႃႈလႄႈ။ တၢင်းလင်လႆႈဝႆႉပၼ်ၶဝ်ၶႃႈ၊ ပၼ်ၼႃႈလႆႈၶဝ်ၶႃႈ ဢမ်ႇႁူႉ၊ ဢၼ်ပႃႈလင်လႆႈတႄႉ ၶဝ်ၶႃႈဢမ်ႇၶၢႆဢႃႈ။ မႂ်းတေၶၢႆဢၢႆၼႆႉ။ ဢေႃႈ ၶႃႈၵေႃႈတေၶၢႆဢေႃႈ၊ မွင်းလႆႈၵိၼ်ၵၢင်ၼႃႇဢေႃႈ။ မႂ်းၶၢႆလႆႈၵေႃႈ ဢမ်ႇၶၢႆၼႃႇ။ ၸႂ်ႈဢိူဝ်ႈ၊ ပွတ်းၼႃႈၼၼ်ႉ ဢဝ်ၵႂႃႇလႄႈ၊ ပွတ်းလင်ၼႆႉဝႆႉၼႆႉ။ ဢလူဝ်း မၼ်းၸၢင်ႈသိုဝ်ႉၶႃႈၼႃႇ၊ ပေႃးလႆႈသထေးလူင်ၵူၺ်းၼၼ်ႉတႄႉ။ ပေႃးဢမ်ႇၸၢင်ႈသိုဝ်ႉၵေႃႈ ဢမ်ႇလူဝ်ႇသိုဝ်ႉၼၼ်ႉၼႃႇ။ ႁဝ်းဢမ်ႇပၼ်ၵႂႃႇလူး တၢင်းလင်မၼ်း၊ ဢၼ်တၢင်းၼႃႈတႄႉၵေႃႈ ၽႃႈပၼ်ၼႃႇ၊ တၢင်းလင်တႄႉ ၶၢႆလႆႈ။ ၵႃႈၵေႃႈ တိုၼ်းၶၢႆ ၵမ်းၼႆႉ တပႄးၶိင်းသထေး မိူင်းၸမ်ႇပူႇလႃႇၵေႃႈ ပွၵ်ႈဝၢႆႇသၢႆၶိုၼ်းမႃး ၼႃႈၽႅဝ်ႁိူၼ်း။ ဢေႃႈ မီးတႄႉၼင်ႇဝႃႈ ပႃႈၼႃႈၸဝ်ႈမၼ်းၶၢႆ ပႃႈလင်ပိူၼ်ႈဝႆႉလၢႆလၢႆ ဢမ်ႇၶၢႆၶႃႈ။ ဝူဝ်း ၵႂၢႆးတူဝ်လဵဝ် သမ်ႉမီးဝႆႉၸဝ်ႈသွင်ၵူၼ်းသေၶႃႈ။ ပႃႈၼႃႈၼၼ်ႉ ဝူဝ်းလုၵ်ႈ ပႃႈၼႃႈၼၼ်ႉ ၵႂၢႆးလုၵ်ႈလဵင်ႉ ပႃႈလင် ပႃႈၼႃႈၼၼ်ႉ ၵႂၢႆးလုၵ်ႈလဵင်ႉ ပႃႈလင် ၵႂၢႆးပေႃႈလဵင်ႉ တဵင်ႈလၢတ်ႈ ၶိုဝ်းသိုဝ်ႉ ၶိုဝ်းသိုဝ်ႉ ၶိုဝ်းၶၢႆ ၵႃႈဢိူဝ်ႈၵေႃႈ ဢမ်ႇလႆႈလၢႆထႃႈ ပၼ်ၵႃႈဢိူဝ်ႈၵေႃႈ ၸဝ်ႈပိူၼ်ႈၶၢႆတဵင်ႈၼႃႇဝႃႈ မၢၼ်ႇယႃႇ ႁဝ်းၵေႃႈလႆႈပွၵ်ႈမႃးၶိုၼ်းယဝ်ႉ။ ဢေႃႈ ၶၢႆၶဝ်ႈဢႃႈ ပႃႈၼႃႈတႄႉ ၸဝ်ႈၶႂ်ႈလႆႈၵႃးၼႃႇဢေႃႈ၊ ပႃႈလင်ၼၼ်ႉ ၵႂၢႆးသထေးၼၼ်ႉ ၶၢႆၶႃႈ။ ပဵၼ်သင် ၵႂၢမ်းထူပ်းပိူၼ်ႈဝႃႈ ယွၼ်းလၢႆလၢႆသိုဝ်ႉ သိုဝ်ႉလၢႆလၢႆလႃႈ။ ၵဝ်လဵင်ႉဝႆႉ ၵူႈလၵ်း ၼႂ်းမိူင်းႁဝ်းၼႆႉတႄႉ ပဵၼ်ၼႃႇ မီးယူႇၵူၼ်းႁူဝ် 10 ၵေႃႉ။ ဢၢႆႈၵူၼ်းလၵ်းၶဝ်ၸိူဝ်းၼႆႉ ၵႂႃႇမႃးသူ တႃႇႁႃႈၵေႃႉ ႁဵတ်းတႅင်ႇၵႂႃႇသိုဝ်ႉလႄႈ ၸူဝ်းမၼ်း ဢၢႆႈၼၼ်ႉ ၸူဝ်းၸဝ်ႈၼၼ်ႉ ၵိၼ်လဝ်ႈၵိၼ်ပႅင်းလႄႈ ၸူဝ်းၸဝ်ႈၼၼ်ႉ ၵႂႃႇလႄႇတၢင်ႇတီႈတၢင်ႇတၢင်းလႄႈ သူႁႃႈၵေႃႉၼႆႉ မႃးလႄႈ ၸူင်လႅၼ်ႈဝႃႈၵမ်းလဵဝ် ႁဝ်းတေလႆႈၵႂၢႆးၶဵဝ် ယႃႇမႆႈၸႂ် ၵႂႃႇ ၵူၼ်း 10 ၵေႃႉ ၵႂႃႇ ၵမ်းၼႆႉ တႃႇႁႃႈၵေႃႉလႄႈ ၶဝ်ႈၵႂႃႇၽႅဝ်ၼႂ်းပၢင်ၵႂၢႆးလူင် ၶဝ်ႈၵႂႃႇႁႃဢၢႆႈၼၼ်ႉၼေႃႈ။ ဢေႃႈ ဢၢႆႈၼွင်ႉ ဢေႃႈ ဢၢႆႈၶႃႈ ၵႂၢႆးဢၢႆႈၼွင်ႉၶၢႆဢႃႈ။ ဢေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ပီႈၼွင်ႉမႃးထၢမ်သိုဝ်ႉ ဢေႃႈ ပေႃႈသထေးဢမ်ႇၶၢႆၶႃႈ။ ၶႃႈၶၢႆၵေႃႈ ၵႂၢႆးဢမ်ႇၸၢင်ႈၵႂႃႇၶႃႈၼေႃႈ။ ၸႂ်ႈဢိူဝ်ႈၶႃႈ မိူဝ်ႈလဵဝ်ၼႆႉ ၶႃႈတေၶႂ်ႈၶၢႆဢေႃႈ။ ဝႆႉၵႃႈ ပေႃႈသထေးၼႆႉ သမ်ႉဢဝ်ဝႆႉၵႂႃႇၶႃႈဝႃႈ။ ၼေႃႈ မၼ်းၶၢႆၵေႃႈ ဢမ်ႇၶၢႆၼၼ်ႉလႄႈ။ ဢၢႆႈၼွင်ႉပဵၼ်လုၵ်ႈလဵင်ႉဝႆႉၸႃႉ။ ဢေႃႈ လုၵ်ႈလဵင်ႉဝႆႉဢေႃႈ။ လုၵ်ႈလဵင်ႉယင်းလႆႈၵိၼ်လႆႈယမ်ႉမၢင်ယူႇ ဢမ်ႇပေႃးလႆႈၵိၼ်ၼႃႇ။ မႃးၸွမ်းႁဝ်း မႃးၸွမ်းႁဝ်း ႁဝ်းၵႂႃႇၵိၼ်မူၼ်ႈၵိၼ်ပျေႃႇၵၼ်။ ၼႂ်းပၢင်လူင်တူင်ႈၼႃး ၼႂ်းထိူၼ်ႇတၢင်းၼိူဝ်ပုၼ်ႉၵႂႃႇ ႁဝ်းၵိၼ်မူၼ်ႈၵိၼ်ပျေႃႇၵၼ်ၵႂႃႇ။ ႁဝ်းၵေႃႈသိုဝ်ႉဢဝ်ၵႂႃႇၼေႃႈ သိုဝ်ႉၼႂ်းၵၢတ်ႇမႃးယဝ်ႉ ၼိူဝ်ႉၵႆႇၼိူဝ်ႉပဵတ်းဝႃႈ သပ်ႉပထ သပ်ႉပထေး တၢင်းၵိၼ်လႆႈၸီႉၸီႉၸွတ်ႇၸွတ်ႇၼေႃႈ။ ဝႃႈၸူဝ်းမၼ်းၵႂႃႇၵမ်းၼႆႉ ၵႂႃႇထိုင် ထိုင်ၼႃးတၢင်းၼိူဝ်ၼၼ်ႉ ဢေႃႈ မၼ်းၵႂႃႇၵိၼ်ဝႆႉ။ ဢေႃႈ မႆႈလူးၼႃႇ ဢၼ်ၵပ်းမၼ်းၼႆႉ ၼမ်ႉမၢၵ်ႇတႃသႂ် ၽႂ်ၵိၼ်ၵေႃႈ ၸႂ်ပျေႃႇၼႆ။ ၼႆႉၼႃႇ ၼႆႉၼႃႇ။ ဢေႃႈ မႄႈၼႆႉ ၶႃႈဢမ်ႇၵိၼ်ၶႃႈ။ ပီႈဢၢႆႈၵဝ်ၶႃႈဝႆႉဢေႃႈ သမ်ႉပေႃးၶႂ်ႈၼွၼ်းၼႂ်းၶူၼ်ၼႂ်းတဝ်ႈၼႂ်းပုင်းမၼ်းဢေႃႈ။ ၵဝ်ၶႃႈၼႆႉ တေသမ်ႉပူၼ်ႉၼႃႇၶႃႈ။ ၵဝ်ၶႃႈပဵၼ်ၼွင်ႉပၢႆၼႆၼႆႉ ဢၢႆမၼ်းၼေႃႈ ၶႃႈယင်းဢမ်ႇၶႂ်ႈယိၼ်းၶႃႈလႃႈ။ သူၸဝ်ႈယႃႇပေမႃးႁိုဝ်ပၢၵ်ႇၼႃႈၶႃႈလႄႈ ၶႃႈဢမ်ႇၵိၼ်ၶႃႈ ၶႃႈဢမ်ႇၵိၼ်ၶႃႈ။ ပေႃးၸၢႆးဢမ်ႇၵိၼ်ၵေႃႈ ပေႃးၼွင်ႉဢမ်ႇၵိၼ်ၵေႃႈ ဝႆႉလူၺ်ႈ ပေႃးၼၼ်ၼေႃႈ။ ႁွင်ႉၵၼ်ၵိၼ်ၽၵ်းၵပ်းမၼ်းသေလႄႈ ပႆၵႂႃႇၼႆလႄႈ ၵဝ်ၵိၼ်မႂ်းၵိၼ် ၵဝ်ၵိၼ်မႂ်းၵိၼ် ၸွမ်းၵၼ်လႄႈ မၼ်းဢဝ်လိုမ်းၵႂႃႇၵၢင်ဝႆႉ တႃႇႁႃႈၵေႃႉ လဵၼ်ႈၶဝ်ႈပၢင်ၵႂၢႆးၵႂႃႇလူးၼေႃႈ။ ၵႂႃႇမႃးဢဝ်ၵႂၢႆးမႃးဢဝ် ၵႂၢမ်းပုၵ်ႈၸေႃႇၵွင်ႈ တိုၵ်ႉၵေႃႈဢဝ်လိုမ်း ဢေႃႈ လူဝ်ႇၵမ်းၼႆႉ ဢဝ်လႅၼ်ႈပႆလႄႈ ဢဝ်ၶဝ်ႈထိူၼ်ႇၵႂႃႇႁၢႆသေယဝ်ႉၼႃႇ။ ဝႃႈတႄႉၵေႃႈ မၼ်းဢဝ်ၵိၼ် ၵိၼ်ၵိၼ် ဢေႃႈ ၶႃႈတူၺ်း ၶၢႆၶၢႆၶႃႈ ဝႃႈၼၼ်ၼေႃႈ။ ၵႂႃႇတူၺ်းလႄႈ ၵႂႃႇတူၺ်းလႄႈ ၵေႃႈဢမ်ႇၶၢႆ ၵေႃႈသိုဝ်ႉဢမ်ႇၶၢႆလူးၼေႃႈ။ ၶဝ်ၵေႃႈၵိၼ်ၼႃႈယဝ်ႉ လႆႈမႃးၵိၼ်ၶွင်ၵၼ်ယဝ်ႉ လႆႈမႃးၵိၼ်ဢုပ်ႇ လႆႈမႃးၵိၼ်ဢသၢၵ်ႈၵၼ်ယဝ်ႉ။ ၸူမ်းယဝ်ႉႁေ ဢမ်ႇၶႂ်ႈၶၢႆၵႂၢႆးၵေႃႈလီဢႃႈ ၶဝ်ၵေႃႈမိူဝ်းၼႃႈၵႂႃႇယဝ်ႉလႄႈဝႃႈ။ ဢေႃႈ လႆႈလႆႈၶႃႈၼေႃႈ ပီႈၼွင်ႉႁဝ်းၶဝ်ၼႆႉလႄႈ မၼ်းၸဝ်ႈၶဝ်ႈပၼ်ၼႂ်းၵႄႈၵႂၢႆးၼၼ်ႉၼႃႇၼေႃႈ။ ဢေႃႈ ၵႂၢႆးၶႃႈမႃးၼေႃႈၶႃႈ ၵႂၢႆးၶႃႈမႃးၼေႃႈၶႃႈ။ မႃးၵေႃႈႁပ်ႉဢဝ်ၼႃႇ ႁဝ်းႁႃႈၵေႃႉမႃးၵေႃႈ ႁူႉႁႃႈၵေႃႉၸွမ်းၵၼ်ၼႆ ႁၼ်ႁဝ်းႁိုဝ်။ ဢေႃႈ ႁၼ်ၶႃႈ ဢေႃႈ ႁဝ်းဢဝ်ၼႃႇ ႁဝ်းဢဝ်ၼႃႇ ၵႂၢႆးဢၢႆႈၼွင်ႉႁဝ်းၵေႃႈ သေလၢႆၸွမ်းၵျႃႉ ႁဝ်းၶႂ်ႈလႆႈ ၶႂ်ႈလႆႈ ႁဝ်းၶႂ်ႈလႆႈလႅမ်ႈလႆႈၼႆ ႁဝ်းၵေႃႈၸႂ်လဵၵ်ႉတႄႉတႄႉ ဢလူဝ်းၼေႃႈ။ ဢမ်ႇၸႂ်ႈ ႁဝ်းမိူဝ်းၼေႃႈ ႁဝ်းမိူဝ်း ဢမ်ႇႁၼ်ၵေႃႈယဝ်ႉ ႁဝ်းတေဢမ်ႇမၼ်ႈသႅင်ႁဝ်း ႁဝ်းၸွႆႈႁႃလႆႈဢႃႈ ၼႆ ၶဝ်ၵေႃႈမိူဝ်းပႅတ်ႈယဝ်ႉၼေႃႈ။ ဢွၼ်ၵၼ်မိူဝ်း မိူဝ်းပႅတ်ႈ ပေႃးမိူဝ်းၼႆၵေႃႈ လမ်းဢဝ်ၵႂၢႆးၶဵဝ်မိူဝ်းပႅတ်ႈလႆႈမႆႈ ဢဝ်မိူဝ်း မိူဝ်းလႄႈၵေႃႈၼႆ ဢၢႆႈၵေႃႈဢမ်ႇၸႂ်ႈ သွၵ်ႈတၼ်းႁိုဝ်ၵေႃႈဢမ်ႇႁၼ် သွၵ်ႈတၼ်းႁိုဝ်ၵေႃႈဢမ်ႇႁၼ်ၼႃႇ မၼ်းၵေႃႈပႃးလူင်းမႃးၶိင်းသထေးၼေႃႈ။ ပေႃးပႃးလူင်းမႃးၶိင်းသထေးမႃးၼႆၵေႃႈ ဢေႃႈ ပေႃးလႆႈသထေးႁဝ်းၶႃႈ ၶႃႈၵေႃႈလႆႈၵႂႃႇၵိၼ်ၵႂႃႇယမ်ႉ တၢင်းၵိၼ်တၢင်းယမ်ႉ မႃးတီႈဢိတ်းတီႈဢိတ်း တီႈထဵင်ၼႃးဝႆႉ ဢီႈသင်မႃးဢဝ်ၵႂၢႆးဢႃႇၵႃႇၵေႃႈဢမ်ႇႁူႉၶႃႈ ပေႃႈလဵင်ႉဢိူၺ်း။ ၶႃႈၵေႃႈ သိမ်းလၢႆဝႃႈ သိမ်းလၢႆၶႃႈယဝ်ႉ။ ၸၢႆးဢိတ်းၶႃႈ ပေႃႈလဵင်ႉၶႂ်ႈႁူႉ။ ၼႆၵေႃႈ ႁူႉမႃးဢၢႆႈ။ ဢၼ်ၵႂၢႆးမႃးၼႆႉ ၶႂ်ႈႁၢႆ ႁၢႆ ၶႂ်ႈတၢႆ ႁၢႆတၢႆလႄႈ ၵႂၢႆးၵေႃႈ ၶႂ်ႈလႆႈမႃးလႃႈ။ ပေႃးဢမ်ႇလႆႈမႃးၼႆ တေလၢတ်ႈယူႇၼေႃႈ။ ၶေႃႈယူႇတႃႇ ပေႃးလႆႈမႃး မိူဝ်ႈၵႂႃႇၵႂၢႆး မၼ်းမႃးမိူဝ်ႈလႂ်ၵေႃႈ မိူဝ်ႈတၢႆမိူဝ်ႈၼၼ်ႉၼႃႇ ဢၢႆႈဢိူၺ်း။ ၵႂၢႆးၶဝ်ၼႆႉ ၵူၼ်းသိုဝ်ႉၶဝ် ယင်းဢမ်ႇၶၢႆဢေႃႈ။ ၵႂၢႆးမၼ်းၼၼ်ႉ တေၵေႃႈဢမ်ႇလၢတ်ႈယဝ်ႉ။ ၶႂ်ႈၵႂႃႇလႂ်ၵႂႃႇလႃႈ၊ ၵႂၢႆးမၼ်းတႄႉ ယႃႇႁႂ်ႈၵႂၢႆးၵေႃႈၵႂႃႇလႃႈ၊ ၽိူဝ်ႇၵႂၢႆးၵေႃႈမႃးပွတ်းၼၼ်ႉလႃႈ။ ဢၢႆႈဢိူၺ်း ဢေႃႈ ၸၢႆးဢိူၺ်း မႃးၶႃႈလႃႈ၊ ၵႂႃႇၸွမ်းၵႂၢႆးၶႃႈဢေႃႈ။ ၵႂၢႆးမိူဝ်းၸူးၵႂႃႇၼၼ်ႉၼႃႇ၊ ၵႂၢႆးမိူဝ်းၸူးၵႂႃႇ၊ ပေႃးၵႂၢႆးမိူဝ်းၸူးၵႂႃႇၼႆလႃႈ ၵႂၢႆးၶဝ်ၼၼ်ႉ ႁႃမႃးလႆႈ မၼ်းလူဝ်ႇမႃးႁႂ်ႈႁိုင်ၵေႃႈလႆႈ၊ မႃးႁႂ်ႈၵေႃႈ မႃးယႃႉၽႃႇတိၼ်ၼေႃႈ၊ မႂ်းလႆႈၵိၼ်ႁင်မႂ်းဝႃႈ။ ဢေႃႈ ၶႃႈသေလၢႆၼႃႇ၊ ဢေႃႈ သေလၢႆၵေႃႈ ၶိင်းၵေႃႈ ဢဝ်မႃးႁႂ်ႈလူဝ်ႇၶဝ်ယဝ်ႉ။ ဢေႃႈ ပေႃးသထေးႁဝ်းတႄႉ ဢဝ်ၶႃႈၼႃႇ၊ ၵွႆးၵႃႈ ၶႃႈမႃးလၢတ်ႈၼႄလွင်ႈၼႄတၢင်းမၼ်းဢေႃႈ။ ဢိူဝ်ႈ ၵႂႃႇႁႃမႃးႁိုဝ်လႆႈလႄႈ မၼ်းၵုမ်ႇႁႆႈယၢင်ႇဢၼ်လႂ် မၼ်းတွင်းယူႇ ႁႂ်ႈၵိၼ်ယဵပ်ႇလိၼ်ၵႂႃႇလႄႈ ၵႂႃႇၼၼ်ႉၼေႃႈ ၶႂ်ႈဝႃႈတီႈၼေႃႈ။ ဢမ်ႇလႆႈမႃး ၵႂၢႆးၵေႃႈၼၼ်ႉ ပၼ်ႁႃၼႆ။ ဢေႃႈ ပေႃးၼၼ်ၵေႃႈ ၶႃႈတေယၢင်ႈၶၢမ်ႈၵႂႃႇ ၵႃႈဢမ်ႇလႆႈၵႂၢႆးၶႃႈမႃးၶႃႈၼႃႈ ၸႂ်ႈၶႃႈ။ ၶႃႈၵေႃႈ သေလၢႆၼႃႈ ၶႃႈပေႃးလဵင်ႉၶႂ်ႈႁူႉ။ ပေႃးမႃးဢမ်ႇလႆႈ ပေႃးမႃး မႃးယၢပ်ႇတၢမ်ႇ မႃးယၢပ်ႇတၢမ်ႇၼၼ်ႉၼႃႇ မေႃလၢတ်ႈယူႇၼေႃႈ ပေႃးယူႇတႄႉၵေႃႈ လၢတ်ႈမိူဝ်းၼႆႉဝႆႉ ႁဵတ်းၼႆလႄႈ ၵႂႃႇၶႃႈပႆၼေႃႈ။ လွင်ႈၸဝ်ႈၶႆႈ ႁွႆးတိၼ်ၵႂၢႆးလူင်းၵႂႃႇ တီႈပိူၼ်ႈ ႁွႆးတိၼ်ယဵပ်ႇဝႆႉ လွၵ်းလိၼ်ၼၼ်ႉၶဵဝ်ဝႃႈ လိၼ်မၼ်းၶဵဝ်ၸွမ်းဢႃႈ ၶႆႈ ၶဝ်ႈထိုင်ၶဝ်ႈပႃႇၵႂႃႇတႄႉတႄႉ ၵွႆးၵႃႈ ၵွႆးႁွႆးတိၼ်ၵူၼ်းၼႆႉ ၼင်ႇၼေႃႈ ပိူၼ်ႈဢဝ်ၵႂႃႇတီႈႁႃႈၵေႃႉဝႆႉၼႃႇ ၶဝ်ၵႂႃႇၶိုၼ်းၵၼ် မီးၵူၼ်း 10 ၵေႃႉ ႁွႆးတိၼ်ၼႆႉၼႃႇ မွင် ဢေႃႈ ၵွႆးၵဝ်ၼႆႉ ပိူၼ်ႈဢဝ်ၵႂႃႇၼႆ ၵူၼ်းၼမ်ယဝ်ႉၼႃႇ ၵဝ်ၵူၼ်းၵေႃႉလဵဝ်ၵွႆး ပေႃးၵႂႃႇၶႂ်ႈႁၼ်ဢဝ် ၵဝ်ၵေႃႈဢမ်ႇၸၢင်ႈဢဝ် မီးၼႂ်းမိုဝ်းပိူၼ်ႈ ဢၼ်ၼႆႉ ယၢပ်ႇတႄႉယဝ်ႉ ယၢပ်ႇတႄႉယဝ်ႉ မိုဝ်းၶွၼ်လဵဝ် တူပ်းၼမ်ႉလင် ပေႃးၵဝ်ၵႂႃႇၶႂ်ႈႁၼ်ပိူၼ်ႈၵေႃႈ ပိူၼ်ႈတေမၢင်ပၼ်ၵဝ်ဝႆႉယဝ်ႉ၊ ဢမ်ႇၼၼ်ၵေႃႈ ပိူၼ်ႈတေၸႂ်ႉၵဝ်ႁဵတ်းၵူၼ်းၸူႇဢဝ်ပၼ်ပိူၼ်ႈဝႆႉယဝ်ႉ၊ ဢမ်ႇၼၼ်ၵေႃႈ ပိူၼ်ႈတေၸႂ်ႉၵဝ်ႁဵတ်းၵူၼ်းႁေႃၵႂႃႇၸွမ်းပိူၼ်ႈဝႆႉယဝ်ႉ။ ၵဝ်တေယၢပ်ႇယွၼ်ႉပၢႆးၵဝ်ယဝ်ႉ၊ ၵွပ်ႈပိူဝ်ႈဝႃႈ ၵဝ်ဢမ်ႇမီးၵေႃႉၼေႃႈ။ ပေႃးပဵၼ်ၼႆတႄႉ ပိူၼ်ႈဢဝ်ၵႂႃႇမိူင်းလႂ်ၵေႃႈ ၵဝ်ဢမ်ႇႁူႉ ဢမ်ႇႁူႉလွင်ႈၼႆႉတႄႉ ၵဝ်တေမိူဝ်းႁႃပီႈဢၢႆႈၵဝ်ယဝ်ႉ၊ ၵဝ်တေမိူဝ်းႁႃပီႈဢၢႆႈၵဝ်ဢႃႈ။ ပေႃးၵဝ်မိူဝ်းၶႂ်ႈႁႃပီႈဢၢႆႈၵဝ်တႄႉ မီးၵေႃႉၸွမ်းၵဝ်ယဝ်ႉ။ မၼ်းၶုၵ်းၸႂ်လႆႈပီႈဢၢႆႈမၼ်းၼႃႇ။ ပေႃးဝၢႆႇသၢႆၶိုၼ်းမႃးတၢင်းလင် ပီႈဢၢႆႈမၼ်းၵေႃႈ သမ်ႉမႃးသွၼ်ပေႇတၢင်ႇႁူႉၼႃႇ။ လႄႈ ပေႃးထၢင်ႇပႆႇတၢင်ႇၵႃႇလၼႆႉတႄႉ ပေႃးလႆႈႁၼ်ၶဝ်ႈဝၢင်းၵျွင်းမႃး ပေႃးလႆႈႁၼ်ၼႃႈႁၼ်တႃ ပႆႇလႃႈပႆႇၸႃႁူႉမူတ်း။ ႁူႉတီႈလုၵ်ႈဝတ်ႉၽၼ်ၵိူတ်ႇၵႂႃႇၵမ်းလဵဝ်၊ ႁူႉၸေႇတႃႇတီႈမေႇလၵႂႃႇၵမ်းလဵဝ်။ ၵျႃႉတႄႉ ပေႇတၢင်ႇၼႆႉၼႃႇ ပေႃးလႆႈႁၼ်ၼႃႈႁၼ်တႃၵေႃႈ ပႆႇလၢတ်ႈပႆႇၸႃၵေႃႈ လွင်ႈတၢင်းပိူၼ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ တၢၵ်ႈလႆႈမူတ်း မူတ်းလႆႈသဵင်ႈ။ ပိၺ်ႇၺႃႇပႁုသုတၼႆႉ ၵျႃႉၼႃႇ ဢၢႆႈသူႇၼႆႉ၊ ဢၢႆႈသူႇၼႆႉ မေႃတႄႉတႄႉ လၵ်းလႅမ်တႄႉတႄႉ မေႃၼႃႇဝႃႈ။ ပေႃးလွင်ႈတၵ်ႉလွင်ႈဝူဝ်းၼႆႉၵေႃႈ ဝူဝ်းတူဝ်ၼၼ်ႉ ပေႃးပဵၼ်ဝူဝ်းမႄႈ ၵိူတ်ႇလုၵ်ႈမႃး တေမီးဝူဝ်းပေႃႈလၢႆတူဝ် ဝူဝ်းမႄႈလၢႆတူဝ် တၢႆတေတၢႆမိူဝ်ႈလႂ် ၽႂ်တေမႃးသိုဝ်ႉလုမ်းၵႂႃႇ ၵွႆးၵွႆး တၵ်ႉလႆႈမူတ်း။ တၵ်ႉမဵတ်ႉၽူၼ်ပေႃးလႆႈဝႃႈ ယႂ်ႇမၼ်းၼႃႇ တၵ်ႉမဵတ်ႉၽူၼ်ပေႃးလႆႈဝႃႈ။ ၽူၼ်မၼ်းၼႆႉ ၽူၼ်ပေႃးမႃးတူၵ်းၼိုင်ႈႁႃႈၼိုင်ႈဢေႃႈ ၸိူဝ်းၼႆႉတႄႉ တၵ်ႉယၢပ်ႇၼႃႇဝႃႈ။ ဢၼ်မႃးလၢႆဝၼ်းလၢႆၶိုၼ်း ပဝ်ႇသိုဝ်ႈသိုဝ်ႈၼၼ်ႉ တၵ်ႉငၢႆႈပိူၼ်ႈဝႃႈ။ ၼႆႉလႄႈ တႄႉတၵ်ႉငၢႆႈလႄႈၼႆႉ တၵ်ႉမႃး မၼ်းမီးသိင်းဝႆႉၼႆဝႃႈ။ ပေႃးမႃးထိုင်ၼႆႉ ပဵၼ်ၽူၼ်သိင်းဝႆႉဝႃႈ။ မီးသိင်းဝႆႉဝႃႈ ပေႃးမႃးလႄႈ တၵ်ႉငၢႆႈလႄႈ ၽူႈပႃးၽႂ်ႁႃၽူၼ်ပုၼ်ႉ။ ပေႃးမႃးၼိုင်ႈဝၼ်းၼႆႉ တၵ်ႉယၢပ်ႇၼႃႇ ဢမ်ႇၶႂ်ႈႁူႉဝႃႈ။ ပေႃးမႃးႁိုင်ၼႆႉ မီးသိင်းဝႃႈ။ ဢလူဝ်း တႃႁူဝ်ၸဝ်ႈၵျႃႉၼႃႇ။ ၼွင်ႉၸၢႆးၵေႃႈဝႃႈ ဢူးပႃႈပိူၼ်ႈလူးမိူဝ်းၼေႃႈ။ ၼၼ်ႉလႄႈ ထႅဝ်မိူဝ်းတီႈပီႈယၢႆးမၼ်း ယူႇတီႈၵျွင်းယႃႈသႄးဢဝ်ၼႃႇ။ ၶဝ်ႈဝၢင်းၵျွင်းမိူဝ်း ၼႃႈလုင်း ၼႃႈၸၢႆး ၼႃႈၼွင်ႉၸၢႆး လူႉထၢင်ႇယၢင်ႇဢဝ်လႃႈ။ ပီႈဢၢႆႈယူႇၵႃႈသိုဝ်ႈ ယိၼ်းၸႅၼ်ႇၸွပ်ႇၼႃႇၶႃႈ ပႃးၼၼ်ႉ ၼွင်ႉၸၢႆးၼၢင်းယၢၼ်ၶဝ်ႈမႃး ႁူမ်ႈၸႂ်ဢဝ်။ ဢလူဝ်း ဢၢႆႈၼႃႈမႃးမူတ်း ၵူၼ်းပၢႆးႁၢႆမႃးမေႃႈ။ ၼႃႈမႃးလူႉမႃးထၢင်ႇယၢင်ႇဢေႃႈ။ မူမႃးၵၢင်ၼႃႈမူတ်း ၵူၼ်းပၢႆးႁၢႆမႃး သေလၢႆၼႃႇႁႃႉ ပၢႆးမႃး ႁဵတ်းဢေႃႈ။ ဢေႃႈ သေလၢႆၶႃႈဢေႃႈ ပီႈဢၢႆႈဢိူၺ်း သေလၢႆၶႃႈဢေႃႈ။ ၶႃႈၵႂႃႇႁဵတ်းၵၢၼ်ပေႃႈသထေးၶဝ် တႃႇပီၼိုင်ႈလဵင်ႉသိုင်ႈသိုင်ႈ တႃႇပီၼိုင်ႈလဵင်ႉဝူဝ်း တႃႇပီၼိုင်ႈလဵင်ႉမႃႉ တႃႇပီၼိုင်ႈလဵင်ႉၵႂၢႆး ၶႃႈၵေႃႈသူးတွင်းႁႂ်ႈလႆႈၼႆလႄႈ မၼ်းၵေႃႈပၼ်ၵႂၢႆးၶဵဝ် မီးပဵၼ်လုၵ်ႈမႄႈထဝ်ႈလူင်တူဝ်ၼၼ်ႉ မႄႈထဝ်ႈလူင်တူဝ်ၼၼ်ႉ ၶႃႈၵေႃႈသူးတွင်း တီႈတီႈမူႇမွင်း တီႈတီႈလႄႈ ၸပ်းတွင်ႉမႃး 3 ပီ ၵိူတ်ႇမႃးပဵၼ်ၵႂၢႆးၶဵဝ်လီလီၶႃႈ။ မၼ်းထၢင်ႇပဵၼ်ၵႂၢႆးၶဵဝ်ၵေႃႈ မီးၵႂၢႆးၶဵဝ် မိူဝ်ႈလဵဝ်ၼႆႉၵေႃႈ ၶႃႈလႆႈၼူမ်းလၢဝ်ႉတင်းသၢမ်မဵဝ်းၶႃႈ။ ၵႂၢႆးၶဵဝ်ၶွင်ၶႃႈၼၼ်ႉ ပိူၼ်ႈမႃးဢဝ်ၵႂႃႇၶႃႈ။ ပီႈဢၢႆႈဢိူၺ်း ပီႈဢၢႆႈဢိူၺ်း ပိူၼ်ႈမႃးဢဝ်ၵႂႃႇၶႃႈ။ ၶႃႈသူမ်ႈယဝ်ႉ ပီႈဢၢႆႈ ၶႃႈသေလၢႆၵႂၢႆးၶဵဝ်ၶႃႈ။ ၵူၺ်းၵႃႈ ၵႂၢႆးၶဵဝ်ၵေႃႈ ပွတ်းၼႃႈၵေႃႈ ပွတ်းၼႃႈၵႂၢႆးၵေႃႈလဵင်ႉၶႃႈ။ ဢၼ်ၵႂၢႆးၶဵဝ်ၶႃႈႁၢႆၼႆႉ ၶႃႈဢမ်ႇတၢႆယွၼ်ႉၶႃႈ။ ဢၼ်ၵႂၢႆးၶဵဝ်ၵေႃႈလဵင်ႉႁၢႆၼႆႉ ၶႃႈတေတၢႆယွၼ်ႉမၼ်း ၶႃႈဢမ်ႇၶိုၼ်းမိူဝ်းလႆႈၶႃႈယဝ်ႉ ပီႈဢၢႆႈဢိူၺ်း။ တေမိူဝ်းၵေႃႈ ၶႃႈႁၢင်ႈတေသုမ်းဢလႃး ၶႃႈလဵင်ႉမႃးၸိူင်ႉၼၼ်လႄႈ ပီႈဢၢႆႈဢိူၺ်း ပီႈဢၢႆႈ။ ပေႃးဢမ်ႇႁၼ်ၵႂၢႆးၶဵဝ်ၵေႃႈ ဢမ်ႇၸၢင်ႈမိူဝ်းယဝ်ႉ ပီႈဢၢႆႈဢိူၺ်း။ ႁႄႉႁႄႉ ယၢပ်ႇသင် ဢၢႆႈဢၢႆႈ ၵႂၢႆးၶဵဝ်မၼ်းၼၼ်ႉလႄႈ မိူဝ်ႈပိူၼ်ႈမႃးလၵ်ႉၼၼ်ႉ ဢူၼ်ႈႁႃၵေႃႉမႃးလဵင်ႉမႃးတၢင်းၵိၼ်ၸိူဝ်း မႃးၵိၼ် ဢူႈမဵဝ်းၼိုင်ႈ ဢူႈၼိုင်ႈၵႂၢႆး မႃးၵႆႇမႃးပဵတ်း ၵႂႃႇႁဵတ်းမႃးလဵင်ႉမႃးၵိၼ်ၼၼ်ႉၼႃႇ မႃးၵိၼ်ၵေႃႈ လႆႈတူၺ်းၵႂၢႆးမႃးလူး။ တႃႇႁႃၵေႃႉပိူၼ်ႈမႃးဢဝ်ၸိူဝ်းမႃးလႆႈ ပိူၼ်ႈလိုမ်းပတ်ႉၶဝ်ႈႁိူၼ်းမႃးလႄႈ တႃႇႁႃၵေႃႉပိူၼ်ႈၵႂႃႇၸွမ်းၵၼ်ၶိုၵ်ႉၵၼ် ဢဝ်ပိူၼ်ႈဢဝ်မိူဝ်းမိူင်းၸမ်ႇပူႇလႃႇပုၼ်ႉယဝ်ႉ။ ပိူၼ်ႈမိူဝ်းမၢတ်ႈလႆႈ မီးႁိူၼ်းသထေးပိူၼ်ႈၼႆႉ ၶႅမ်ႉၼႃႇ မိူဝ်းမၢတ်ႈၶဝ်ႈ မိူဝ်းမၢတ်ႈဝႆႉႁဵတ်းၶေႃႈလဵဝ်မၼ်းဝႆႉ ဝႆႉမိူဝ်းၼၼ်ႉလႄႈ။ ဢေႃႈ ပီႈဢၢႆႈႁဝ်းၼႆႉ ဢလူဝ်ႇၸႅတ်ႈတႄႉၶႃႈ ႁူႉတႄႉႁၼ်တႄႉၶႃႈယဝ်ႉ။ ဢၼ်ပိူၼ်ႈဢဝ်မိူဝ်းၼၼ်ႉ ၸွင်ႇတေလႆႈၶိုၼ်းၶႃႈ ပီႈဢၢႆႈ။ မႃးပုၵ်ႉၸွၵ်ႇၵၼ် တေႃႇၸဝ်ႈယႃႇသေႇ။ ဢေႃႈ ၶႃႈလႃႈ ပီႈဢၢႆႈၶဝ် သွၼ်ပိၺ်ႇၺႃႇတႃႇလႃႇ လႆႈမႃးတၢင်းႁူႉတၢင်းလၢတ်ႈ ၸၢၵ်ႇလႅင်းပၢင်ႇၵၢင်ၸႂ် ဢၼ်လႂ်ၵေႃႈ ႁူႉမူတ်းႁၼ်မူတ်း ငဝ်ႈတေႃႇပၢႆ ဢမ်ႇႁၢႆဢမ်ႇႁူင် လူင်းၸႂ်ႁၼ်ၼမ်။ ဢၼ်ပဵၼ်ၵႂၢမ်းဢမ်ႇပိူၼ်ႈ ဢၼ်ပိူၼ်ႈဝႃႈ ၸႃႉမႃးၶဵင်ႇၵေႃႈ လၢတ်ႈလႆႈၶႆႈၸၢင်ႈယဝ်ႉၶႃႈ ႁၼ်ၵၢင်ႈႁၼ်ၵႆယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶႃႈလႃႈ ပီႈဢၢႆႈၶဝ် ယွၼ်းၼႃႈၶႃႈ ပေႃႈယႃႇသေႇ တေၵႂႃႇၸွမ်း ဢၢႆႈၼွင်ႉၵွၼ်ႇၶႃႈ။ ဢၢႆႈၼွင်ႉမႃးၼေႃႈ။ ပီႈဢၢႆႈမႂ်းတႄႉ မီးတၢင်းႁူႉယဝ်ႉဢၢႆႈဢိူၺ်း။ မႂ်းတုမ်ႉသမ်ႉမီးႁူႉသင်လႃႇ။ ဢေႃႈ ၶႃႈၶဝ် ႁူႉပိူၼ်ႈလၵ်ႉၵႂၢႆးၵႂႃႇလႄႈ ၶႃႈမႃးၶႆႈပီႈဢၢႆႈမိူဝ်း ၶႂ်ႈၵႂႃႇၸွမ်းၶႃႈႁႃၵႂၢႆးၵူၺ်းၶႃႈဢေႃႈ။ မႂ်းႁူႉဢၼ်ၼၼ်ႉဝႆႉ မႂ်းတေလႆႈပိုင်ႈပီႈဢၢႆႈမႂ်းယဝ်ႉ ဢၢႆႈဢိူၺ်း။ မိူဝ်းၵေႃႈမိူဝ်း တပႄးဢိူၺ်း မိူဝ်းယူႇလီၵိၼ်ဝၢၼ် ၵတ်းၸႂ်ၶေႃးသၢမ်းသႃႇၼၼ်ႉၼႃႇ ပေႃးဢမ်ႇပိူင်ႇ ၵတိသီႇလႁႃႈပႃးၼၼ်ႉ ပေႃးဢမ်ႇတႅၵ်ႇၸတ်းလီယဝ်ႉ မိူဝ်းလႃႈၼႃႇ မႃးၸွမ်းၵၼ် ယဝ်ႉ ၵမ်းၼႆႉ ၵႂၢႆးဢဝ်မႃးမတ်ႉႁိူၼ်းသီသထေးၼၼ်ႉ ပေႃးဝႃႈၵႂၢႆးၼၼ်ႉ ၶဝ်ႈမႃးၼႂ်းဝၢင်းႁူဝ်သထေးလႄႈ သထေးၵေႃႈ လူမ်ႉပဵၼ်ၵႂႃႇၵမ်းလဵဝ်။ ဢဝ်ၼၢဝ်ၵႂႃႇ ဢဝ်ၵတ်း ဢဝ်ပဵၼ်ဝတ်း ၵူႈဝၢင်းၶမ်ၵႂႃႇၵမ်းလဵဝ်။ ပဵၼ်ၼမ်ၵမ်းလဵဝ် တိုၼ်းလုၵ်ႉလႆႈၵမ်းလဵဝ်။ ပေႃးဝႃႈမၼ်းမူၼ်ႉဝႃႈ တေဢဝ်ၶႂ်ႈဢဝ်ၵႂၢႆးမိူဝ်းပၼ်ႁေႃၶမ်းၼႆၵေႃႈ ႁၢၵ်ႈၵမ်းလဵဝ် ႁၢၵ်ႈမဝ်းၵမ်းလဵဝ် လုၵ်ႉၼင်ႈလႆႈ ယၢင်ႈပဵၼ်ၵမ်းလဵဝ်။ ပေႃးမၼ်းဝႃႈ ဢေႃႈ ၵႂၢႆးၼႆႉၵေႃႈ တေလဵင်ႉဝႆႉဢေႈ ၼႆၵူၺ်းတႄႉ တေႃႇတႄႉ လုၵ်ႉၼင်ႈလႆႈ။ ပေႃးဝႃႈ ၵေႃႈတေဢဝ်မိူဝ်းပၼ်ႁေႃၶမ်း ၵေႃႈတေပဵၼ်ႁေႃၶမ်းယဝ်ႉ ၵေႃႈႁၢၵ်ႈၵမ်းလဵဝ် ၶိုၼ်ႈတၢႆၵမ်းလဵဝ်။ ၼႃႇ လူဝ်ႇၸိုင် သထေးသမ်ႉႁႃၵူၼ်းမႃးယႃပၼ်မႃးလႄႈၵေႃႈလႆႈ မႃး ဢၼ်ပဵၼ်သႃႇတႆး သႃႇထႆး သႃႇယူၼ်း သႃႇယၢင်း ၼေႃႈ သႃႇတၢင်းၸၢၼ်းယၢမ်ႈဢွၵ်ႇ သႃႇတၢင်းႁွင်ႇယၢမ်ႈထူး ၵႂႃႇပဵၼ်သြႃႇတၵႃႉ သြႃႇၵူႈၸႃႉယူတ်းယႃလႄႈ ႁႃမႃးပေႃးသဵင်ႈ ယႃတၢၼ်ႇလႄႈၵေႃႈ ၵွၼ်ႇၸဝ်ႈသထေးႁၢႆမီးၵေႃႈ သြႃႇၶဝ် ၵွၼ်ႇၸဝ်ႈသထေးၶႅၼ်းမီးၵေႃႈ ၽမႃးယႃၵေႃႈ ႁၢႆ သြႃႇႁၢႆ သြႃႇၼႆႉ မႃးၵိၼ်ၶၼ်တၢင်းႁၢႆၼႆႉ ၶႅၼ်း သြႃႇၶႅၼ်း လႆႈၶၼ်တၢင်းၶႅၼ်းတႄႉ သြႃႇတႄႉ ၵူၼ်းပဵၼ်မၼ်းၶႅၼ်း ၼႃႇ ၼေႃႈ။ ၵႃႈပဵၼ်သၢႆတႆး သၢႆယၢင်း သၢႆယွၼ်း သၢႆပဵၼ်ၵူၼ်းမေႃယႃပိူၼ်ႈၼႆႉ မႃးယႃၼႆႉ သပေႃး သပထႃး သပထေး သႃသႅင်သေဝႃႈ သႃၶမ်းႁိူင်း သႃပိူင်းသႂ်ဝႃႈ သႃမူး သႃမႃး ဝႃႈၸိူင်ႉၼႆၼႃႇ သႃတၵႃႉ သႃမႃးယႃၼႆႉ သႃႁၢႆမူတ်း မႃးယႃၵူၼ်းထၢၼ်ႇတၢင်းမိူဝ်းတီႈ သထေး ယႃႇဝႃႈတေပဵၼ်ႁေႃၶမ်း ယႃႇဝႃႈတေမီးပၢႆ ၵွတ်ႇၵွတ်ႇထၢမ်ၼေႃႈ ငိုၼ်းၶမ်းထၢၼ်ႇတၢင်းတီႈ တၢႆတၢႆ ၵူၼ်းမႃးယႃလႄႈဝႃႈ သထေးႁၢႆမီးၵေႃႈ သႃႁၢႆမႃး ဢမ်ႇၶႅၼ်းယဝ်ႉ ၵႃႈၼႆႉ ဢမ်ႇၶႅၼ်းယဝ်ႉ။ ပေႃးမၼ်းၶႂ်ႈဢဝ်ၵႂၢႆးမိူဝ်းတီႈႁေႃၶမ်းၵေႃႈ မၼ်းၵေႃႈႁၢၵ်ႈၵၼ်ယူႇ လုၵ်ႉလႆႈ မႃး မႃး ဝၢင်းၵၼ်ၼႆႉ ၶဝ်ၵေႃႈ သထေးၸဝ်ႈလၢတ်ႈပၼ်လုၵ်ႈၼွင်ႉမၼ်း တပႄးမၼ်းၼေႃႈ။ သြႃႇၵေႃႈ ႁႃမႃးသေဝႃႈ ဢေႃႈ သဵင်ႈယဝ်ႉၶႃႈ မီးယဝ်ႉၶႃႈ။ ၸင်ႇႁႂ်ႈ ၵဝ်ၼႆႉ သင်တၢႆၵေႃႈ လီယူႇမႃး၊ ဢမ်ႇတၢႆၼႆႉ ထႅင်ႈဢိၵ်ႇပီသွင်ပီ ဝႃႈ ငိုၼ်းၶမ်းၵဝ်ၵေႃႈ ဢမ်ႇမီးယဝ်ႉ။ ၸႂ်ႈၶႃႈလႃႈ၊ ၸႂ်ႈၶႃႈလႃႈ၊ ၶႅၼ်းပႃးၶႃႈၼႃႈ တူဝ်ၼႃႈၸႂ်။ ပေႃးၵမ်ႇၶုပ်ႉၸႂ်လႆႈ ၶႂ်ႈဢဝ်ပၢႆးၶဵဝ်ၼၼ်ႉ မိူဝ်းပၼ်ႁေႃၶမ်းတႄႉ တူၺ်းတူၺ်း ၸႂ်လီယူႇ။ ပေႃးဝႃႈ ၶႂ်ႈဢဝ်ပၢႆးၶဵဝ် မိူဝ်းပၼ်ႁေႃၶမ်းၼႆ လုမ်းႁင်းၼိုင်ႈ ၶိုၼ်ႈမႃးႁၢၵ်ႈၵမ်းလဵဝ်။ ၵမ်းၼႆႉသူ ၵႃႈသေ ပေႇတႃႇမႃး မႃးတၢၵ်ႈပၼ်ၵဝ်လူး။ ထုၵ်ႇလႆႈသွင်ႈၸိူင်ႉႁိုဝ် ထုၵ်ႇလႆႈယႃၸိူင်ႉႁိုဝ် ထုၵ်ႇလႆႈဢဝ်ၽႂ်မႃးယႃၵဝ်ၼႆၵေႃႈ ႁႂ်ႈသူၵႂႃႇပေႇတႃႇမႃးတၢၵ်ႈပၼ်ၼႆၼိုင်ႈ။ တပႄးၵေႃႈ ပၢင်းသြႃႇပေႇတၢင်ႇ ပေႇတၢင်ႇႁူႉလႃႈ ၼေႃႈ။ မႃးတႄႉ သင်ႇပေႇတၢင်ႇၶဝ် ဢၼ်ၼၼ်ႉမႃးတႄႉ ၸႃႉမႃးၼၼ်ႉ ၵႃႇလတႄႉတႄႉၵေႃႈ သမ်ႉပႆႇဝႃႈ ၼေႃႈ သမ်ႉပဵၼ်ၵႃႇလၢမ်းဝႆႉဝႃႈၼၼ်ႉ ၵႃႇလၢမ်းလၢႆလၢႆ။ ပေႃးမႃးတၢၵ်ႈတူၺ်းၵေႃႈ ဢေႃႈ ၶႅၼ်းၼေႃႈၶႃႈ။ ပေႃးမႃးတၢၵ်ႈၵေႃႈ ၶႅၼ်းၼေႃႈၶႃႈ ဢဝ်မိူဝ်းတႄႉ ၵႃႇလၢမ်းမၼ်း ၵမ်ႈၽွင်ႈဝႃႈထႅင်ႈဝၼ်း ၵမ်ႈၽွင်ႈဝႃႈထႅင်ႈလိူၼ် ၵမ်ႈၽွင်ႈဝႃႈထႅင်ႈပီ တႃႇ တႃႇမႃးၵေႃႈ သမ်ႉမီးထႅင်ႈၵူၼ်းၵေႃႉ ၵႃႇလၢမ်းၵျႃႉဝႃႈ ဢေႃႈ ၼႆဝႃႈ သြႃႇလူင်မေႃပပေႃးၶ တၢင်းႁူႉၼမ်တၢင်းႁၼ်တၢင်း မႃးၼႂ်းမိူင်းႁဝ်းၶႃႈယဝ်ႉ မႃးၼႂ်းမိူင်းၶႃႈယဝ်ႉ။ ပေႃးမွင်းႁွင်ႉသူႁႃၶႃႈလႃႈ ၸဝ်ႈသထေးလူင်ဢိူၺ်း တေၵႂႃႇၺႃးတီႈၼိုင်ႈၶႃႈယဝ်ႉ။ မႃးယဝ်ႉ ၶဝ်ဝႃႈၼၼ်ၵႃႈလႃႈ ၵဝ်ၶႃႈၼႆဝႃႈ မႃးမီးလႄႈ ပေႃးဝၢင်းၵေႃႈ မႃးယဝ်ႉ ၵူၼ်းႁူႉၵူၼ်းမေႃၼၼ်ႉ မႃးယဝ်ႉ။ တီႈသထေးၵေႃႈ ၸႂ်ႉတပႄး ၵူၼ်းႁၢၵ်ႈၵူၼ်းႁူၵ်းၼေႃႈ ဢမိင်ႉတူၵ်းဢမ်ႇၸႂ်ႈ ပႃးမွင်းႁွင်ႉသူဝႆႉဢေႃႈ ထွမ်ႇဢေႃႈ။ ၽႂ်မေႃတႄႉ ပေႇတၢင်ႇႁႂ်ႈမႃး ၽေႃႇမေႃၵႃႇလႃႇႁႂ်ႈတဝ်ႈ သထေးၸဝ်ႈ မွင်းႁႂ်ႈတၢၵ်ႈ မွင်းႁႂ်ႈယႃ ဢၼ်မၼ်းၸဝ်ႈပဵၼ်မႃးၼမ်ၼႃ ႁႂ်ႈၸဵဝ်းၸိၼ်ၸဵဝ်းၶႅၼ်းၼၼ်ႉ ၶႅၼ်းတေႃႈ ပေႇတၢင်ႇၵႃႇလႃႇမႃးတၢၵ်ႈပၼ်ႁေၵမ်းၶႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆး ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇ ၽႂ်မီးပိၺ်ႇၺႃႇ မေႃတၢၵ်ႈမေႃတၢႆး ဢမ်ႇဝႃႈၸၢႆး ဢမ်ႇဝႃႈယိင်း ပေႃးမႃးတၢၵ်ႈၼႂ်းႁိူၼ်းၸဝ်ႈသထေး ပေႃးလႆႈၶႅၼ်းၼႃႇ မႂ်ႇၸိုင်ၵႂႃႇဝၼ်းတၢင်းမိူဝ်းၼႃႈ ၽႂ်မေႃလၢတ်ႈ ၽႂ်မေႃဝႃႈၵေႃႈ ၶႅၼ်းတေႃႈမႃးႁေၵမ်းၶႃႈၸဝ်ႈဢိူၺ်း။ မႃးၶႃႈ မႃးၶႃႈ ၼႃႈၶႃႈ။ ၽႂ်မေႃႁူႉပိၺ်ႇၺႃႇ ၽႂ်မေႃယႃယေႃးၵႃႇသထေး ၶႅၼ်းတေႃႈမႃးယႃပၼ်ႁေၵမ်းၶႃႈ။ သေႃး လူၺ်ႈပႃးၵမ်းၼႆႉ သေႃးလူင်းမႃးဢေႃႈ။ မိူဝ်ႈၼႂ်ၼၼ်ႉ ၶႃႈပီႈၼွင်ႉဢုပ်ႇၵၼ် ၵႃႈသိုဝ်ႈၸွပ်ႇႁူဝ်ဝဵင်းၼႆႉၵေႃႈမႆႈ ၶွင်ၶႃႈၽႅဝ် တြႃးႁူဝ်ဝဵင်း မိူင်းၵမ်ႇပူႇၸႃႇလူးၼေႃႈ။ ၶႃႈၽႅဝ်ၵၼ်ၼၼ်ႉ မိူဝ်ႈလိုဝ်ႈႁိုဝ်လိုဝ်ႈၸႂ်ၵၼ်ၼၼ်ႉၼေႃႈ။ ၽႅဝ်ယဝ်ႉ ဢၢႆႈဢိူၺ်း ၵႆႉၶဵဝ်မိူင်းမီးမိူင်းၼႆႉဢႃႈ။ ဝႆႉၵႃႈမိူဝ်ႈၽုၵ်ႈၼႆႉ ပိူၼ်ႈတေသေႃး ပေႃးမွင်းမႃးႁႃႁႃႉ၊ ပေႃးပေႃးမွင်းမႃးႁႃႁႃႉၼႆ မိူဝ်ႈၵႂႃႇႁပ်ႉတွၼ်ႈပိူၼ်ႈၼႃႇ။ ဢေႃႈ ၸဝ်ႈၵႃႇလႃႇလူင် မီးၼႂ်းႁွင်ႈ မီးၼႂ်းသႃႇလႃႇၼႆႉၶႃႈ မိူဝ်ႈဝၼ်းၼႆႉၼႃႇ။ ႁဝ်းၶႃႈမႃးၸွမ်းၵၼ် မိူဝ်ႈဝၼ်းၼႆႉၼႃႇ။ မၼ်းၵေႃႈလၢတ်ႈၼွင်ႉၼႆႉ မိူဝ်ႈလႅဝ်မႃး ပိူၼ်ႈၵေႃႈသူင်ႇမႃးႁိမ်းသႃႇလႃႇတႄႉၼေႃႈ။ ဢေႃႈ ဝႃႈသႃႇၸမ်ႈ ဝႃႈသႃႇၵႆ ဝႃႈသႃႇပႆတၢင်း ဝႃႈသႃႇယၢင်း သႃႇထႆး သႃႇယွၼ်း သလႃႇ ဢၼ်မေႃႁူႉယႃၵူၼ်းလႄႈ ဢၼ်မေႃပေႇတၢင်ႇတြႃး မီးလႂ်ၵေႃႈ ၶႅၼ်းတေႃႈ သူၸဝ်ႈမႃးႁႃႁဝ်းၶႃႈ ဢွၼ်ၵၼ်မိူဝ်းတၢပ်ႈတူၺ်း ၸဝ်ႈသထေးလူင် ႁဝ်းပေႃးၸိုၼ်ႈၸိုဝ်ႈၶႅၼ်းၼႆၵမ်းၶႃႈ။ သူင်ႇမႃး ၵမ်းၼွင်ႉၸၢႆးဢွၵ်ႇၶႃႈ။ ဢေႃႈ လူင်ၶႃႈၵေႃႈ ပီႈၼွင်ႉၶဝ်ၶႃႈ ႁဝ်းလူင်သြႃႇပေႇတၢင်ႇလူင် မိူဝ်းတၢပ်ႈပေႇတၢင်ႇတြႃး သထေးၼႆႉ ၼၢဝ်မႃးလႆႈ မႃးႁိုင်ယဝ်ႉ သလႃႇယႃႇ သပေႃးၸေးယဝ်ႉ မီးၽႂ်မႃးယႃႇထႅင်ႈ။ ၵမ်းၼႆႉ ပေႇတၢင်ႇတြႃးၵေႃႈ မႃးတၢပ်ႈယဝ်ႉ ဢမ်ႇမီးၽႂ်မႃးတၢပ်ႈထႅင်ႈလႄႈဝႃႈ သလႃႇမေႃလူင် ၶဝ်ႈဝဵင်းမႃး ၶဝ်ႈမိူင်းမႃး ဝႃႈၼႆလႄႈ မၼ်းမီးလႂ်ၵေႃႈ ဢမ်ႇႁူႉၼႆလႄႈ လွင်ႈလူႉလွင်ႈတၢႆၼၼ်ႉ လွင်ႈဢဝ်တေႃႇပၢႆမၼ်း ၸဝ်ႈမေႃတၢပ်ႈလႆႈသဵင်ႈၼႆလႄႈ ႁဝ်းၶႃႈပႃးမွင်းႁွင်ႉသွင်ႇလႄႈႁႃႉ။ ၸဝ်ႈၼွင်ႉ ဢေႃႈ ပေႃးဢၼ်မီးၼႂ်းၸရွပ်ႈၼႆႉ ႁဝ်းၶႃႈမႃးၸွမ်းၵၼ် မႃးမေႃတၢပ်ႈဢဝ်ၶႃႈဝႃႈ ၵူၺ်းၵႃႈ မေႃတႄႉမေႃတႄႉၵေႃႈ သူၸဝ်ႈပၵ်းမူႉတူၺ်းၶႃႈလူး။ ဢေႃႈ ဝၼ်းၼၼ်ႉ ႁဝ်းၵေႃႈ ႁဝ်းပၵ်းမူႉၶဝ်မႃး။ ဢေႃႈ ၸဝ်ႈၼႆႉၶႃႈၼေႃႈ မေႃတၢပ်ႈပေႇတၢင်ႇၶႃႈၼေႃႈ။ မေႃၵႂၢမ်းဝႃႈ မေႃၵႂၢမ်းဝႃႈ ၵႂၢမ်းလႄႈ ၼၢၼ်းတႃၵူၼ်းပဵၼ်ၼၼ်ႉတႄႉ ႁဝ်းၵေႃႈ ဢမ်ႇၸၢင်ႈတၢပ်ႈၵူႈၵေႃႉ။ ဢေႃႈ ပေႃးၼၼ် သထေးလူင်ၼၢင်းၶႃႈဢေႃႈ မႃးပၢင်းၸဝ်ႈမိူဝ်းတၢပ်ႈတူၺ်းၶႃႈ ထုၵ်ႇလႆႈယႃၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈၸဝ်ႈမိူဝ်း ႁဵတ်းၵမ်းၶႃႈ။ ဢေႃႈ ဢဝ်မိူဝ်းၶႃႈလႄႈ မိူဝ်းၶႃႈလႄႈ ပၢတ်ႇမႃး ၶိုၼ်ႈႁိူၼ်းမႃးၼေႃႈ။ ဢေႃႈ ၶိုၼ်ႈႁိူၼ်းမႃး ၵမ်းၼႆႉ လုၵ်ႈလဵင်ႉဢွၵ်ႇမႃးဝႃႈ ဢေႃႈ လႆႈမႃးၶႃႈ သြႃႇပေႇတၢင်ႇလူင် ၵလႃးလူင် လႆႈမႃးၶႃႈ။ မေႃၵေႃႈမေႃယႃ တၢၼ်ႇတၢၼ်ႇယႃႇယႃၶႃႈဝႃႈ။ ပေႃးလႆႈမႃးၵေႃႈၸူမ်းဢႃႈ၊ ပေႃးဢမ်ႇလႆႈမႃးၵေႃႈ ၸႂ်ၵေႃႈဢမ်ႇပျေႃႇဢမ်ႇမူၼ်ႈ ဢူၼ်ႈၵေႃႈဢူၼ်ႈၼႃႇ ၸႂ်ဢိူၺ်းၼႃႇ။ ဢေႃႈ ပဵၼ်ႁိုဝ်ၵေႃႈ ၸဝ်ႈသထေးလူင် ပေႃႈပေႇတၢင်ႇလူင်ႁဝ်း ၸဝ်ႈၵလႃးလူင်ႁဝ်း ၵဝ်ၶႃႈၸပ်းယေႃးၵႃႇတၢင်းပဵၼ်ႁိုင်ယဝ်ႉ ၼင်ႇႁိုဝ်တေၶႅၼ်းၼၼ်ႉ တေဢဝ်သင်ယႃတၵ်ႉပၼ်ၼႄၵမ်းၶႃႈ။ ၼင်ႇၼႆ ၵိၼ်ၸိၼ်သႃႇယေႃးၵႃႇၶႃႈၼၼ်ႉ ပဵၼ်ဢၼ်လႂ် မၼ်းပဵၼ်ဢဝ်တၵ်ႉပၼ်တၢႆပၼ်ၼႄၵမ်းၶႃႈ။ ထုၵ်ႇလႆႈပၼ်သူးၸိူင်ႉႁိုဝ် ထုၵ်ႇလႆႈလၢတ်ႈၸိူင်ႉႁိုဝ်ၵေႃႈ ၸၢတ်ႈတၵ်ႉပၼ်ၼႄပၼ်ၼႄၵမ်းၶႃႈ။ ပဵၼ်ႁၢင်ႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢဝ်ၼမ်ႉမႃးသႂ်ႇၵွၵ်းမႃးလႄႈ ႁဝ်းၽႅတ်ႈဝႆႉ ႁဝ်းပတ်ႉဝႆႉ။ ပေႃးမၼ်းထုၵ်ႇၶႅၼ်းၵေႃႈၶႅၼ်းၵႂႃႇ၊ ႁဝ်းတၵ်ႉ ႁဝ်းပတ်ႉ ႁဝ်းၵဝ်ႇဢဝ်ၼွင်ႉၵွႆး တၵ်ႉပေႇတၢင်ႇႁဝ်းၵႂႃႇ၊ ႁဝ်းပဵၼ်သြႃႇၼႆႉ လူဝ်ႇလႆႈပတ်ႉပႅတ်ႈႁႅၼ်းတၢင်းၼၼ်ႉၵွၼ်ႇ။ ဢဝ်ၼမ်ႉသႂ်ႇၵွၵ်းမႃး ဢဝ်ယွတ်ႈမၢၵ်ႇၵႃမႃးပၼ်မၼ်းၸဝ်ႈလႄႈ ၵေႃႈမၼ်းမႃး ဢူမ်ပတိပတံမၼ်းၼေႃႈ။ ဢေႃႈ မိူဝ်ႈၼႆႉဝၼ်းၼႆႉ ယေႃးၵႃႇၸဝ်ႈသထေး ဢၼ်လႆႈပဵၼ်ၸေးပဵၼ်ၸွတ်ႇ မီးမႃးၼႂ်းပွတ်ႇ မီးမႃးၼႂ်းတၵ်း ၼွၼ်းလပ်းၵိၼ်ဝၢၼ် ႁဵတ်းၵၢၼ်ၵေႃႈဢမ်ႇလႆႈ လူမ်းမႆႈၶမ် လူမ်းမႆႈမီး လူမ်းမႆႈမီးၼမ်သေ ဢမ်ႇသႃႇ ၵိၼ်ၶဝ်ႈတႃႇလႂ်ၵေႃႈၶႂ်ႈႁႃႉ ဢသၢၵ်ႈၵေႃႈဢမ်ႇသဵင်ႈ တၢႆၵေႃႈပႆႇတၢႆ ငိုၼ်းၶမ်းၵႃႈတင်းလၢႆ ပေႃးလႆႈႁဵတ်းၶၼ်တင်ႈ ပိူၼ်ႈဢဝ်ပၢၵ်ႇပေႃးၶႆႈမူတ်းၼၼ်ႉ ၵမ်းၼႆႉ ၵဝ်သြႃႇလူင် တေမႃးပတ်ႉ တေမႃးပဝ်ႇ တေမႃးလဝ်ႇ တေမႃးၵွၼ်ႇ တေမႃးဢွၼ်ဢဝ် ယေႃးၵႃႇၽျႃႇထိၸိူဝ်းၼၼ်ႉ ႁႂ်ႈမၼ်းႁၢႆၵႂႃႇသေၵမ်း။ ဢူင်းပတိပတ်ႉတံ သထေးပဵၼ်သင်ႁၢႆ ႁၢႆ။ ဢူင်းပတိပတ်ႉတံ သထေးပဵၼ်သင် ၶႅၼ်း ဢဝ်ၶႅၼ်း သြႃႇၶႅၼ်း သြႃႇၵေႃႈၶႅၼ်း ၵူၼ်းပဵၼ်ၵေႃႈၶႅၼ်း ၶႅၼ်းၵမ်းၵၼ်။ ဢူင်းပတိပတ်ႉတံ သထေးပဵၼ်သင်ႁၢႆ သထေးႁၢႆ ဢဝ်ႁၢႆ ၶႅၼ်း ယူႇလီၵိၼ်ဝၢၼ်ၵမ်းလဵဝ်။ သႃႇထုၶႃႈ သႃႇထုၶႃႈ။ ဢၼ်မႃးယႃၸိူဝ်းၼၼ်ႉ ဝႃႈႁႂ်ႈပွၵ်ႈၸိူင်ႉၼႆ၊ ၸိူဝ်းၶႃႈၶႅၼ်းၼႆႉ ပွၵ်ႈၵမ်းၼႆႉ ၸိူဝ်းၶႃႈၶႅၼ်းၼႆႉ ၶႃႈၸူမ်းၼႃႇၶႃႈ။ ဢလူဝ်းလူဝ်း သႃႇထုၶႃႈ သႃႇထုၶႃႈ။ ၸဝ်ႈၶႃႈလႆႈႁၢမ်ၵေႃႈ ၶႃႈတေပၼ်ၶႃႈ။ ယေႃးၵႃႇၶႃႈမီးၼၼ်ႉ မၼ်းမီးလွင်ႈသင်ၼႆ ၼႃႇမႄးပၼ်ႁႂ်ႈပေႃးပွင်ႇၸႂ်ၵမ်းၶႃႈ။ ပူၼ်ႉမႃးလိူၼ်ပၢႆၼႆႉ သထေးလႆႈဢထူးဢယႃႇမဵဝ်းၼိုင်ႈ၊ လႆႈမႃးၵႂၢႆးၶဵဝ်တူဝ်ၼိုင်ႈ၊ ဢဝ်မႃးမႃးလႆႈၼႂ်းၶွပ်ႇၸွင်ႇမၢၼ်ႈ။ မၢၼ်ႈၵေႃႈၶႃႈဢမ်ႇႁူႉ၊ ၶဵဝ် ၶဵဝ်ၵေႃႈၶႃႈဢမ်ႇႁူႉ၊ ၶႃႈဢမ်ႇလႆႈႁၼ် မၼ်းႁၼ်တႄႉ ပေႃးၼေႃႈ ၶဝ်ဝႃႈႁူႉမၼ်းလူမ်ႉပဵၼ်မဵဝ်း မၼ်းၼႆႉ ပေႃးဝႃႈမၼ်းမၢၼ်ႈၼႆၵေႃႈ ဝႃႈမၢၼ်ႈလႄႈ ၵႂၢႆးၶဵဝ်ၶဝ်ႈမႃးၼႂ်းႁိူၼ်းလႄႈပဵၼ် ႁွင်ႉလုၵ်ႈလဵင်ႉၸိူဝ်းၼၼ်ႉမႃးတူၺ်းလူး၊ မႃးလုၵ်ႈလဵင်ႉဝႃႈ ပိူၼ်ႈဝႃႈ သြႃႇလူင်ဝႃႈ သူဢဝ်ၵႂၢႆးၶဵဝ်မႃးၼႆဝႃႈ၊ ၸွင်ႇသူလႆႈဢဝ်မႃး ဢၢႆႈၶဝ်ဢိူၺ်း။ ၸိူဝ်းလုၵ်ႈလဵင်ႉလႆႈဢဝ်မႃးလူးၼေႃႈ၊ မၼ်းၸႂ်ႈၽူႈလၵ်ႉဢၼ်ၼၼ်ႉ။ ဢဝ်မႃးၶႃႈ၊ ဢဝ်ၶႃႈ ဢဝ်မႃးၶႃႈ၊ ဢဝ်ၶႃႈ ဢဝ်မႃး ပေႃးၵႂၢႆးၶဵဝ်ဢႃႈ။ လုၵ်ႈလဵင်ႉၶဝ် ဢမ်ႇလႆႈဢဝ်မႃးဝႃႈ ဢမ်ႇလႆႈဢဝ်မႃးဝႃႈ။ ပေႃးဢမ်ႇလၢတ်ႈသိုဝ်ႈသိုဝ်ႈတႄႉ ဢမ်ႇလႆႈၶႃႈ။ သင်ဝႃႈ ၸဝ်ႈသထေးလၢတ်ႈသိုဝ်ႈတႄႉ ၵႂႃႇလႆႈပႆပဵၼ်ၵမ်းလဵဝ်။ ၸဝ်ႈပၢႆးၶဵဝ်လႆႈမႃးၶႃႈ မိူဝ်ႈလဵဝ်ၼႆႉ ၵဝ်ၶႃႈယွၼ်းဢဝ်ႁၼ် ၵဝ်ၶႃႈယွၼ်းဢဝ်ပၢႆးၶဵဝ်လႄႈ ပၼ်ၸဝ်ႈၶိုၼ်းဝႆႉ ၵႃႈၼႆႉဝႆႉ။ ၵွပ်ႈပိူဝ်ႈဝႃႈ ႁဝ်းပႆႇတၢင်းႁူမ်ႈသဵၼ်ႈၵိၼ်ၶဝ်ႈမူႇ ယူႇလူၺ်ႈၵၼ်မႃး လႄႈ ၶႃႈၵေႃႈမႃးၸွမ်းၵၼ် မႃးမီးသလႃႇဝဵင်းၼႆႉ ၸဝ်ႈပၢႆးၶဵဝ်မႃး မႃးယဝ်ႉ မၼ်းတေမႃး ပေႃးသူၸဝ်ႈယူႇၼႆ ၵႂႃႇႁွင်ႉမႃး ၵႂႃႇႁွင်ႉမႃးတူၺ်းလူး တပႄးလႅၼ်ႈၵႂႃႇၼေႃႈ။ ဢေႃႈ ၸဝ်ႈပၢႆးၶဵဝ်ၶဝ်ဝႃႈ မိူဝ်ႈတီႈႁိူၼ်းသထေးၶဝ်ဝႃႈ ပတ်ႉဢွၵ်ႇမႃး ၶိုၼ်ႈမႃးၵႃႈလႂ်ၵေႃႈ ဢေႃႈ ၵေႃႉၼႆႉႁႃႉ ၸဝ်ႈပၢႆးၶဵဝ်။ ဢေႃႈ ၸႂ်ႈၶႃႈ ၶႃႈၼႆႉပဵၼ်ၸဝ်ႈပၢႆးၶဵဝ်ဢေႃႈ။ မိူဝ်ႈလဵဝ်ၼႆႉ ပၢႆးၶဵဝ်ၶႃႈၼႆႉ ယိၼ်းဝႃႈမႃးမီးၵႃႈၼႆႉဢေႃႈ။ မၼ်းမီး မၼ်းမီး ပၢႆးၶဵဝ်ႁဝ်းမဝ်မႃးလူး။ ပေႃးၸဝ်ႈလၢတ်ႈမၢၼ်ႇမၢၼ်ႇၵေႃႈ ၵဝ်တေယႃပၼ်ၸဝ်ႈၶႅၼ်းၶႅၼ်းၼၼ်ႉၼႃႇ။ ပီႈတႃႇၵေႃႈလၢတ်ႈမႃးဝႃႈ ပၢႆးၶဵဝ်မၼ်းမီးၼႂ်းၸဝ်ႈလူး။ လုၵ်ႈလဵင်ႉၸဝ်ႈဢဝ်မႃးၼၼ်ႉ ၸႂ်ႈၵူၼ်းလၵ်ႉလူး၊ ၸဝ်ႈလဵင်ႉဝႆႉ ၽူႈလၵ်ႉ 10 ၵေႃႉ။ တႃႇႁႃႈၵေႃႉလႄႈ ၸဝ်ႈပၢႆးၶဵဝ်ႁၼ်ဢေႃႈ၊ တႃႇႁႃႈၵေႃႉ ၸဝ်ႈပၢႆးၶဵဝ်လႆႈႁၼ်၊ ႁွင်ႉမႃးတင်း 10 ၵေႃႉ။ ပေႃးၸဝ်ႈလၢတ်ႈမၢၼ်ႇလၢတ်ႈၵႂႃႇၼႆ ၸဝ်ႈတေႁႃႉထႅင်ႈဢႃႈ၊ ၵမ်းၼႆႉႁႃႉၼႃႇ။ ဢလေႃး ဢဝ်မႃးလႃႈ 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 ဢဝ်မႃးတႃႇ 10 ၵေႃႉၼၼ်ႉၼႃႇ၊ မီးလႂ်ၵေႃႈ ဢွၼ်ၵၼ်မႃးဢေႈ၊ ၵဝ်တေဢမ်ႇၶႅၼ်းလႆႈဢႃႈ။ ဢဝ်မႃးၵႃႈၶဵဝ် တဵမ်ၶဵဝ်တႄႉၵွၼ်ႇ ဢၼ်ဢဝ်မႃး လႄႈမႃးလၢတ်ႈပၼ်ၼႆႉ ဝႃႈပိူၼ်ႈၵေႃႈမႃး ဝႃႈလႃႈ ၸဝ်ႈသထေး ၶၢၼ်ၸႂ်ၼႃႇဝႃႈ ယူႇၸဝ်ႈၵႂႃႇလၢတ်ႈလႆႈလႃႈ၊ ၶဝ်ႁႃႈၵေႃႉၵေႃႈမႃး 10 ၵေႃႉၵေႃႈမႃးၼေႃႈ၊ မီး 10 ၵေႃႉလူး၊ 10 ၵေႃႉၼႃႇ 10 ၵေႃႉၼၼ်ႉ ႁႃႈၵေႃႉလႆႈလၵ်ႉ ႁႃႈၵေႃႉလႆႈလဵင်ႉၼၼ်ႉၼႃႇ၊ မႃးဢဝ် ႁႃႈၵေႃႉဢၼ်လၵ်ႉၼႃႇ ၶဝ်မႃး ပဵၼ်ၼႆႁႃႉ လၵ်ႉၵၢႆးၸဝ်ႈ ဢဝ်ၵၢႆးၸဝ်ႈမႃး။ ဢေႃႈ ဢမ်ႇႁၼ်ၶဝ်ၶႃႈ၊ ၵေႃႉလၵ်ႉတႄႉ ဢမ်ႇႁၼ်ၶႃႈ။ ၵေႃႉလႆႈလဵင်ႉလူး ၵေႃႉလႆႈလဵင်ႉပႆႇမႃးၶႃႈ ႁႃႈၵေႃႉၼႆႉ ဢမ်ႇၸႂ်ႈၶႃႈ။ မိူဝ်ႈလဵဝ်ၼႆႉ ပီႈတၢင်ႇဝႃႈ မီး 10 ၵေႃႉ သူၸဝ်ႈမႃးႁႃႈၵေႃႉ ၶႃႈလူး ၵေႃႉမႃးထႅင်ႈႁႃႈၵေႃႉ။ ဢေႃႈ ၺႃးၵၼ်ၶိုၼ်းၼႃႇၼေႃႈ။ ၺႃးၵၼ်ၶိုၼ်း ၶႂ်ႈဢဝ်ႁၼ်ၼႃႈၵၼ်ၼေႃႈ။ ဢလူဝ်း သူၸဝ်ႈမိူဝ်းလဵင်ႉၵဝ်ၶႃႈလႄႈတႄႉ သင်ဝႃႈၵိၼ်လဝ်ႈမဝ်းလဝ်ႈလႄႈ တၢႆႁၢႆတႄႉ တႄႉသုမ်းတၢမ်ႇသမတႃႇ ၵွႆးၵႃႈ တၢင်းၵိၼ်ၸဝ်ႈ ၸဝ်ႈသူၸဝ်ႈၵေႃႈ သိုဝ်ႉၼမ်ၼႃႇ ၵဝ်ၶႃႈၵိၼ်လႄႈ လိုမ်းပၢႆးတႄႉလႄႈ ဢဝ်ပၢႆးႁၢႆၵႂႃႇၼႆႉ ပဵၼ်သူၸဝ်ႈၼႆႉ မိူဝ်းလဵင်ႉၵဝ်ၶႃႈၼႆႉ သူၸဝ်ႈၼႆႉၶႃႈယဝ်ႉ သူၸဝ်ႈၼႆႉၶႃႈယဝ်ႉ။ ပေႃးၼၼ် တီႈႁႃႈၵေႃႉဝႃႈ တႄႉပဵၼ်ၵေႃႉၸိူဝ်းၼႆႉၶႃႈယဝ်ႉ လၵ်ႉၵၢႆးဢဝ်ၶဝ်မႃးၼၼ်ႉ မၢၼ်ႇၶႃႈယဝ်ႉ မၢၼ်ႇၶႃႈယဝ်ႉ။ ၶဝ်ၸဝ်ႈႁႃႈၵေႃႉၼႆႉ လႆႈမိူဝ်းႁၼ်ၶႃႈ ၵၢႆးသူၼၼ်ႉ လႆႈမိူဝ်းလဵင်ႉၵဝ်ၶႃႈဢေႃႈ။ ၸွင်ႇၸႂ်ႈ ၸွင်ႇၸႂ်ႈ ပေႃးၸႂ်ႈၵေႃႈလၢတ်ႈလႄႈ ပေႃးၸႂ်ႈၵေႃႈလၢတ်ႈလႄႈ။ ၽူႈလၵ်ႉၵေႃႈ ဢေႃႈ ၸႂ်ႈၶႃႈယဝ်ႉ ႁဝ်းၶႃႈႁႃႈၵေႃႉ လၵ်ႉမႃးတႄႉ သၢမ် ႁႃႈၵေႃႉၼႆႉ မိူဝ်းလဵင်ႉမၼ်းၸဝ်ႈတႄႉၶႃႈယဝ်ႉ မႃးၼႃႇ။ ဢေႃႈ ပေႃးၼၼ်ၼႆၵေႃႈ ၵၢႆးၶဵဝ်ၼၼ်ႉ ဢဝ်ပၼ်ၸဝ်ႈၶိုၼ်းၼႆယဝ်ႉ ဝႃႈၼၼ် ၸႂ်ႈ သဵင်ႈလၢႆယူႇ ၽႅဝ်လႄႈ သင်ၵႂႃႇဢဝ်ပၢႆးမႃးၶႃႈလႃႈ။ ၵဝ်ၶႂ်ႈပဵၼ်ႁေႃၶမ်း ႁေႃၶမ်းၼၼ်ႉ မၼ်းမီးယေႃးၵႃႇလႄႈ ၵေႃႈလႆႈႁၼ်ပၢႆးၶဵဝ်မၼ်းၶႅၼ်းၼႆဝႃႈ။ ၽိူဝ်ႇၵၢႆးၶဵဝ်ၶဝ်ႈၼႂ်းဝင်းႁူဝ်မႃးၵေႃႈ လူမ်ႉပဵၼ်ႁၼ်ၵၢႆးၵေႃႈ ၶိုၼ်းၸၼ်ဢဝ်ဢွၵ်ႇၶွၵ်ႈပႆလႃႈ။ ဢႃႈပၼ်ၼႃႇ ဢႃႈပၼ်ၼႃႇၼႆလႄႈ ဢႃႈပၼ်ၵၢႆးၶဵဝ်ၶိုၼ်းလႄႈၼေႃႈ။ ပေႃးၸၼ်ဢဝ်ဢွၵ်ႇပႆၵေႃႈလႆႈၵေႃႈ လႄႈ ၶီႈသထေး မိူၼ်ပိူၼ်ႈၸဵပ်းပႅတ်ႈၼႆႉ ဢမ်ႇၵူၼ်ႈဢမ်ႇၼဵတ်းသင် ၶိုၼ်းယူႇလီပီးသၢၼ်း ၶိုၼ်းပီးမိူၼ်ၵဝ်ႇ။ ၶႃႈၵေႃႈ ၸူဝ်ႈပၢႆးၶဵဝ်လႄႈ ၵႂႃႇၵၼ်ၼႃႇ ဢမ်ႇဝၢတ်ႈဝႆႉၵႃႈသီႇသလႃႇႁူဝ်ဝဵင်း ယူႇၵႃႈၼၼ်ႉ။ မိူဝ်ႈလႅင်းမႃး ၵဝ်ၵႂႃႇႁၼ် မႂ်းၵႂႃႇႁၼ်ၵဝ် ဢႃႈ မႂ်းဢႃႈ မႃး ဢလူဝ်း ၵၢႆးၶဵဝ် ၽႂ်ၵႂႃႇႁၼ် ဢလူဝ်း ၵၢႆးၶဵဝ် မီးတီႈၼေႃႈ ၽႂ်ၵၢႆးၶဵဝ် ၵႂႃႇတူၺ်း ဢမ်ႇၸၢင်ႈပႃးႁိူၼ်းၵူၼ်းၼႆႉ ၼမ်ၼႃႇ။ ၽႂ်ၵေႃႈ ၵႂႃႇတူၺ်းတိုတ်းပေႇ ၽႂ်ၵေႃႈ ၵႂႃႇတူၺ်းတိုတ်းပေႇ တေၵႂႃႇႁႆႈၵႂႃႇၵၢၼ် ၵႂႃႇတူၺ်းတိုတ်းပေႇ ၵႂႃႇၼမ်ႉၵႂႃႇၼႃႈတိုတ်းပေႇ။ ၵမ်ႈၽွင်ႈၵေႃႈ သမ်ႉဝႃႈ ၵမ်းၼႆႉ ပိူၼ်ႈၵႂႃႇတူၺ်းၵၢႆးၶဵဝ် မိူဝ်ႈလဵဝ်ၼႆႉ ပိူၼ်ႈၵႂႃႇတူၺ်းၵၢႆးၶဵဝ်ဢႃႈ ၵၢႆးၶဵဝ် မီးၸရွပ်ႈႁူဝ်ဝဵင်းဝႃႈ ၸၢတ်ႈဝႃႈ ၽြႃးယႂ်ႇသမ်ႉ ဢဝ်ၵႂႃႇ ဢဝ်ၶဝ်ႈသွႆးၵႂႃႇၶၢႆၶၢၼ်ၼၼ်ႉ ဢဝ်ၶဝ်ႈမုၼ်းပၢတ်ႇ ဢဝ်ၶဝ်ႈမုၼ်းပၢတ်ႇၵႂႃႇၶၢႆလႆႈၶႅၼ်းလႄႈၼႃႇ။ ၽူႈၽိူဝ်ႇတူၺ်းၵၢႆးလၢႆလၢႆ ပႃးတၢင်းၶၢႆဢဝ်လႆႈငိုၼ်းလႄႈ ပႃးတၢင်းၶၢႆၵေႃႈၶၢႆ မိူၼ်ဝႆႉ ၽႂ်ၵႂႃႇတူၺ်းၵေႃႈမိူၼ်ဝႆႉ ၶဝ်ႈသွႆးၵေႃႈၶၢႆ ၶဝ်ႈမုၼ်းပၢတ်ႇ ၵႂႃႇမၼ်းၵၼ်ႁူၵၼ် ဢူဝ်ႈ ၶၢႆပေႃးၽႅဝ်ၶွင်လိပ်းပုၼ်ႉဝႃႈ ၵေႃႈမၼ်းၵေႃႈမႆႈၶဝ်ႈၼၢဝ် သိုဝ်ႉၵိၼ်ၶွင်လိပ်းၸိုၼ်ႈၼၼ်ႉၵေႃႈ ႁူႉဝႃႈ ဢူၺ်း ၵိုၼ်းၼႃႇ။ ပေႃးၵၢင်ဝၼ်းတူၵ်းမႃး ဢႃႇ လပ်းသိင်ႇလႄႈ ဢွၼ်ၵၼ်မိူဝ်းမႃးဢေႈ။ ပေႃးမိူဝ်ႈလႅင်းမႃး မႃးၶႆႈၼႄၵၼ်ဝႃႈ လီတူၺ်းၼႃႇ လီလွမ်ၼႃႇ ၶၢႆႉၶၢႆႉလႄႈ ၶဵဝ်တေႃႇႁၢင်ႈဝႃႈ ၶဵဝ်မူတ်းမူတ်း ဝႃႈယူႇ ၵႂႃႇတူၺ်းလႄႈ မႄႈၶဝ်ၶႂ်ႈဢွၼ်ၵၼ်ၵႂႃႇ လုၵ်ႈၶဝ်ၶႂ်ႈဢွၼ်ၵၼ်ၵႂႃႇ ပေႃးၵႂႃႇတူၺ်းၵၢင်ၼႂ် ၶဵဝ်ၵၢင်ၶမ်ႈ ပိူဝ်ႈၵႂႃႇၶၢႆသိုဝ်ႉၵိၼ် ဢူဝ်ႈ ထူၼ်ႈၼႆႉ ၵမ်းၼႆႉ ဝၼ်းၼၼ်ႉၵေႃႈ သတၢင်ႇသဵင်ၶႃႈ လႆႈလိုဝ်းလင်ၶဵဝ်ႁေႃၶမ်းမႃးၼေႃႈ။ ၶုၼ်လူင်ႁေႃၶမ်း ၼၢင်းၸွမ်ႁိုင် တိူင်းၸႄႈမိူင်းလႃးလႄႈ ၸမ်ႇပူႇလႃႇ ၵမ်းၼႆႉ ယိၼ်းဝႃႈ ယိၼ်းၶၢဝ်ႇလင်သတ်ႉတဝႃႈ ၵႂၢႆးၶဵဝ်ၼၼ်ႉ မႃးၽႅဝ်ႁူဝ်မိူင်းယဝ်ႉၼေႃႈ သေၸဝ်ႈ မီးၸရွၵ်ႉသႃႇလႃႇ ယိၼ်းသတၢင်ႇႁွၼ်ႇၽႅဝ်မႃး ယိၼ်းသတၢင်ႇႁွၼ်ႇၽႅဝ်မႃးယဝ်ႉ ၵမ်းၼႆႉ ဢႃႇမႃးႁူဝ် ၼႆဝႃႈ သူၵႂႃႇၸုင်ႇတၢင်းၼႆႉလူး သူၸဵဝ်းၵႂႃႇၸဵဝ်းမႃးၼႃႇ ၵႂႃႇပဵၼ်ၸဝ်ႈၵေႃႈ ႁၼ်ၸဝ်ႈမႃးၵမ်းလဵဝ်ၼႃႇ ၵႂၢႆးၶဵဝ်ပဵၼ်ၵေႃႈ ၶႂ်ႈႁၼ်ၼႃႇ ယူႇယေႃးၵႂႃႇႁူဝ်ၶႂ်ႈတေႃႇၼႆႉ ၸႃႉႁၢႆ ၼႆဝႃႈ ၼၼ်ႉၵေႃႈ ဢမၢတ်ႈသီႇပႃးၼႆႉ ၵႂႃႇၼႆႉ ပေႃးဝႃႈ ၵႂႃႇႁၼ်ၵႂၢႆးၶဵဝ်ၼႆၵေႃႈ မႃးယဝ်ႉၼႃႇ ဢၼ်ၼၼ်ႉ ၼႃႇ သုၶိတ်ႉၼႆႉ ဢိူဝ်ႈ ၵႂၢမ်း ၸဝ်ႈၶႃႈ မႃးၸႂ်လမ်ၼႃႇ ၵေႃႈမႃးတၢႆ ၵႂႃႇတၢႆသေဝႃႈမႃး ၵႂၢႆးတူဝ်ၵုမ်ႇၶဝ်တၢႆယူႇၼႆႉ ၶဝ်မႃး ပေႃးလႃႈ ၶဝ်ၵႂႃႇႁႃၼႆႉ လႆႈသွၵ်ႈႁိုဝ်ၼေႃႈ ၼေႃႈ ၽူႈၵေႃႈၶႂ်ႈၼႃႇ တႃႇၵဝ်ၵေႃႈမုင်ႈလႆႈ ယဝ်ႉၵေႃႈ ၵႂႃႇၶႂ်ႈပႃးယင်းၶဝ်မႃး တႃႇပဵၼ်ၼႂ်းၵႆႈလႄႈ ပေႃးမႃးယင်းၶဝ်မႃး ပေႃးၵႂႃႇၵႂႃႇမႃး ၵေႃႈတူၺ်းဝႃႈ ဢမႃႉၶဝ်ၵေႃႈဝႃႈ ၵႂႃႇမႃးလပ်းသိင်ႇၼႆႉ ၵေႃႈမႃး ပေႃးဢဝ်ဢိတ်းၼႆႉ ပိူၼ်ႈမုၼ်းမူတ်းၼေႃႈ ၸိုင်ႁေႃမႃး မိူၼ်ႁေႃၶမ်း ၸႂ်လမ်ၶမ်းၶဝ် သူၵႂႃႇလႃႈ မိူဝ်ႈၼႆႉ ၸႂ်သူၵႂႃႇတူၺ်း ၵႂၢႆးသူ မိူဝ်ႈလဵဝ် သူႁႃမႃး ပေႃးလႃႈ သူၵႂႃႇသွၵ်ႈၵႂႃႇႁႃဢဝ်ဝႃႈ ဢေႃႈ လီၶႃႈ ၸဝ်ႈမၼ်းလီတူၺ်းၼႃႇ ၼင်ႈတူၺ်းၵေႃႈတိုၼ်းဢိမ်ႇ ၼွၼ်းတူၺ်းၵေႃႈတိုၼ်းဢိမ်ႇ ၸုၵ်းတူၺ်းၵေႃႈတိုၼ်းဢိမ်ႇၶႃႈ။ ဝႃႈၵၢင်ဝၼ်းတူၵ်းၵႂႃႇၼႂ်းၸွမ်း ႁႂ်ႈႁိုဝ်တူၺ်းၶႃႈၼေႃႈ ၵၢင်ၼေႃႈ ပိူၼ်ႈမိူဝ်းမူတ်းၶႃႈ မႃးဝႆႉပိူၼ်ႈၼႃႇဢေႃႈ။ ပေႃးမၼ်းမီးဢၼ်သုင်ႁဝ်းမႃးလႃႈ ဢေႃႈ ၸွမ်းလႆႈလၢတ်ႈတေႃႇၸဝ်ႈဢိတ်းၶႃႈၼေႃႈ။ ၸဝ်ႈမီးယူႇၼႆ လႆႈလၢတ်ႈတေႃႇၶႃႈ လၢတ်ႈတေႃႇ ဢိူဝ်ႈ မိူဝ်ႈၽုၵ်ႈၵၢဝ်ႇမႃး ၵၢဝ်ႇမႃးၵမ်းလဵဝ် ၵၢဝ်ႇမႃးၵမ်းလဵဝ် ဢဝ်ၵႂၢႆးသုင်မႃးၵမ်းလဵဝ် ၵမ်းၼႆႉ ၶႃႈပီႈၼွင်ႉမႃးၵုမ်ႇၵၼ်ၼေႃႈ။ ၵမ်းၼႆႉ ၶွင်ၼေႃႈ ပီႈဢၢႆႈၼေႃႈ ပိူၼ်ႈမႃးတူၺ်းပၢႆးႁဝ်း ပေႃးပဵၼ်ၵႂၢႆး ဢိူဝ်ႈ ၼွင်ႉၸၢႆးဢိူၺ်း ပီႈဝႃႈ မိူဝ်ႈၽုၵ်ႈၼႆႉ ဢမၢတ်ႈၶဝ်တေမႃးဢဝ်မိူဝ်းယဝ်ႉ။ ပေႃးၼွင်ႉၵဝ်မိူဝ်းၸွမ်းၵႂၢႆးႁဝ်းၼႆႉ ပေႃးပိူၼ်ႈယွၼ်းသိုဝ်ႉၼႆ မႂ်းယႃႇၶၢႆၼႃႈ၊ မႂ်းယႃႇပေၶၢႆၵၼ်၊ ယႃႇပေၶၢႆ။ ပေႃးမႂ်းၶၢႆၼႆ မီးတီႈၸုၼ်ႉယဝ်ႉ ႁႃးပီႈၼွင်ႉ ႁႃးပီႈၼွင်ႉဝႆႉ ဢိင်ၵႂၢႆးၶဵဝ် ပဵၼ်ၵႂၢႆးမႃး ပိူၼ်ႈပၼ်ဢဝ်ဝႆႉယႃႇၶၢႆ ပိူၼ်ႈဢဝ်ၵၼ်တၢႆ ၵူၼ်းမိူင်းၼႆႉ ပိူၼ်ႈသိုဝ်ႉၵၼ်လႅၵ်ႈၵၼ်လီၵႂၢႆး။ ပေႃးၸဝ်ႈၶမ်းပၼ်ၸိူင်ႉၼၼ် ပိူၼ်ႈယႃႇၶၢႆၼႃႇ ဢေႃႈ ၶၢႆပျႃး ဢိူဝ်ႈ ၶၢႆၶႃႈ။ မိူဝ်ႈလဵဝ်မႃး မႃးၵေႃႈ ၽႅဝ်မႃးလႄႈ ဢဝ်ၵွင်ႈ ႁၢင်ႈၵွင်ႈတူၺ်းၵႂၢႆးၵၼ်ဝႃႈ ဢိူဝ်ႈ မိူဝ်ႈ ၸဝ်ႈ ၸဝ်ႈလၢၼ်ၶဝ် ဢဝ်ပၢႆးငၢၼ်းၶဵဝ်ၵၼ်လႄႈမႃး ဢေး ဢေႃႈ ဢဝ်မိူဝ်းဢဝ်ၶႃႈ ဢိူဝ်ႈ ၼမ်ႉထႃႇတႃႉ တေတႃႉ မၼ်းပေႃးလႆႈယၢပ်ႇ ပဵၼ်ၼမ်ႉမႃးလႄႈၶႃႈဢေႃႈ။ ဢိူဝ်ႈ လီယဝ်ႉဢေး သူဢဝ်မႃးၵေႃႈ ၸူမ်းတႄႉၸူမ်းဝႃႈယဝ်ႉ ပဵၼ်ဢၢႆႈၸူဝ်ႈၵုင်ႇၶွတ်ႇတွၼ်ႈလီတႄႉတႄႉယဝ်ႉ။ မိူဝ်ႈလဵဝ်တႄႉ ၶုၼ်ႁေႃၶမ်းႁဝ်းၵေႃႈ ၶယၼ်တႂ်ႈႁူ ဢိူဝ်ႈ ၶယၼ်တႂ်ႈတႃ ၶယၼ် ဢိူဝ်ႈ တႂ်ႈႁူဢူၵ်းတႂ်ႈၸႂ်တႄႉတႄႉ။ မိူဝ်ႈလဵဝ်တႄႉမႃး ဢိူဝ်ႈ ဢႃးၵူဝ်းၸဝ်ႈၵႂၢႆးၼႆႉ ႁႂ်ႈဢဝ်မိူဝ်းၼႄပၼ်ႁေႃၶမ်းၼႆႉၵမ်းၶႃႈ။ မႃးဢၢႆႈ မႃးဢၢႆႈ ႁဝ်းၶႃႈမႃးၼႆႉ ဢွၼ်ၵၼ်မိူဝ်းတူၺ်းတီႈႁေႃထႅင်ႈ မၼ်းၸဝ်ႈၵေႃႈ ၸင်ႇဢဝ်တင်းၵႂၢႆးမႃးၼေႃႈ ၵေႃႈဢဝ်ၵႂၢႆး ပေႃးဢဝ်ၵႂၢႆးမႃး မႃးၼႆႉ ပေႃးၵႂၢႆးၶဝ်ႈဝၢင်းႁေႃမိူဝ်းၵူၺ်း ၶုၼ်ႁေႃၶမ်း ႁူၵေႃႈတႅၼ်းၼေႃႈ ဢိူဝ်ႈ ပေႃးဝႃႈမၼ်းႁၢႆၵႂၢႆးဝႆႉၵေႃႈ မိူၼ်ဢဝ်ယႃႈပိူၼ်ႈ ပိူၼ်ႈမႃးယၢဝ်း ၶႅၼ်းၵႂႃႇၵမ်းလဵဝ် ဢိူဝ်ႈ မိူၼ်ၽွင်မိူၼ်ၽႅၼ်ႇၸဵတ်းမေႃႈဝႃႈၼႆႉ မူတ်းၵႂႃႇၵမ်းလဵဝ်ၼၼ်ႉၼႃႇ ပၢင်ႇၸိုင်ႈဢဝ်လဵဝ် ၶိုၼ်ႈၸဵပ်း မႆႈသႃႇ မႆႈၼႃႇသင် သႃႇႁူသႃႇၸႂ်မႃးၵမ်းလဵဝ်ဢႃႈ။ ဢႃႈ လေႃႈ ၵႂၢႆးၶဵဝ်တူဝ်ၼႆႉ ၵျႃႉတီႈၼၼ်ႈၼႆႉ မိူင်းႁဝ်းပိူၼ်ႈမႃးယၢႆယမ်ႉ ၶႅၼ်းလႃးလႃး ၵႂၢႆးတူဝ်ၼႆႉ ၶဝ်ဝႃႈ ႁေႃမႃးၵေႃႈ ႁၼ်ၵေႃႈ မွင်သၵုၼ်ႇၶႅၼ်းၼေႃႈ ၵျႃႉတီႈၼႆႈ ၶိုၼ်ႈႁေႃမႃး ဢဝ်ဢမၢတ်ႈၶဝ်ၵေႃႈ ၶဝ်ႈမႃး ဢႃႈ ၶဝ်ၶႅၼ်းဢဝ် ၶႅၼ်းမႃး လူင်ၶဝ် ဢိူဝ်ႈ ၵျႃႉၼႃႇ ၵႂၢႆးတူဝ်ၼႆႉ ဢေႃႈ ၸဝ်ႈၵႂၢႆးၵေႃႈလႃႈ ဢေႃႈ ၶႃႈ ၶဝ် ဢေႃႈ ဢဝ်ၵေႃႈလႂ်မႃး ဢေႃႈ ဢၼ်ၶႃႈဢဝ်မႃးတႄႉ ၸဝ်ႈၶႃႈ ၵူၼ်းသထေးၸဝ်ႈ မိူဝ်ႈလၵ်ႉဢဝ်မႃးလႄႈ ၶႃႈၶဝ်ၸွမ်းၶႂ်ႈလႆႈလႆႈၶိုၼ်းၶႃႈၼေႃႈ မိူဝ်ႈလဵဝ်ၼႆႉၼေႃႈ။ ႁႃး ၸႂ်ႈလႃႈ ၸႂ်ႈလီၶႃႈၼေႃႈ တၢင်ႇၼေႃႈ။ ပေႃးထၢင်ႇၼၼ်ၼႆ ပၢႆးတူဝ်ၼႆႉၼႆႉ မႃးတၢင်းသူၼေႃႈ။ ဢေႃႈ မႃးတၢင်းၶႃႈၶဝ်ဢေႃႈ ၶႃႈၶဝ်ၵေႃႈၸွမ်းၶႂ်ႈဢဝ်ပၢႆးမႃးဢေႃႈ။ ပေႃးၼၼ်လႄႈ ၶၢႆပၼ်ဢဝ်ဢေႈ ၶၢႆလီၶႃႈၼေႃႈ။ ၵႃႈႁိုဝ် ၶၢႆၶႃႈ။ ပၼ်ၶမ်းပၼ်ႇ ၶၢႆၶႃႈ။ ပၼ်ၶမ်းၵူမ်း ၶၢႆၶႃႈ။ ပၼ်ၶမ်းၵႃႈၶႂ်ႈလႆႈ ဢဝ်ၶႃႈ ၶၢႆၶႃႈ။ ၶဝ်လႆႈပၼ်ၵူႈၸိူဝ်ႉၵူႈမဵဝ်း။ ၶႂ်ႈလႆႈဢၼ်ၵေႃႈ တေပၼ်ၼၼ်ႉ။ ဢေႃႈ မဝ်ၶႃႈ မဝ်ၶႃႈ ၶၢႆၶႃႈ လႅၵ်ႈၶႃႈ ၵူၶႃႈ ၶႂ်ႈလႆႈၵေႃႈ ဢိူဝ်ႈလႃႈ။ ဢေႃႈ ၵေႃႈၵႂႃႇဢဝ် ၶႂ်ႈဢၼ်ၶၢႆၶႃႈ။ ဢိူဝ်ႈ ဢဝ်တူၺ်းၵေႃႈလႆႈဝႃႈ တူၺ်းၼေႃႈ။ ပေႃးဝႃႈတူၺ်းတူၺ်းၼႆယဝ်ႉၼႆၵေႃႈ ဢၼ်ပဵၼ်ၸဝ်ႈၶၢင်းၵေႃႈ ၵၢင်ဝၼ်းၵေႃႈ တူၵ်းမႃး။ ဢိူဝ်ႈ မိူဝ်းၵေႃႈမိူဝ်းလႃႈ မိူဝ်ႈၼႆႉ သူင်ႇၶၢႆပၼ်ႁဝ်းၵေႃႈ လႆႈၼႃႇ၊ သူင်ႇၶၢႆပၼ်ႁဝ်းၵေႃႈ လီဢႃႈ။ ဢဝ်မိူဝ်းဝႆႉၼႃႇ။ ဢေႃႈ ဢေႃႈ ၸူမ်းၶႃႈ။ မၼ်းဝႃႈ ၸူဝ်ႈတၢင်းပၢႆႈၶိုၼ်ႈမႃးၵၼ်ၼႃႇ၊ ၸူဝ်ႈတၢင်းပၢႆႈၶိုၼ်ႈမႃး မႃးဝႆႉသလႃႇ ဢမၢတ်ႈၶဝ်ၶွင်မိူင်းၶဝ် ၸဝ်ႈႁေႃၶမ်းၶဝ် ဢုပ်ႇၵၼ်ၵၼ်ၼႆႉ ႁဝ်းတေလႄႈ ႁဝ်းပေႃးလႆႈပၢႆႈတူဝ်လႄႈ ႁဝ်းယွၼ်းသိုဝ်ႉၵႂႃႇၵေႃႈ တိုၼ်းၶၢႆ ႁဝ်းတေႁိုဝ်။ ဢမၢတ်ႈလူင်ၵေႃႉသမ်ႉဝႃႈ ယၢပ်ႇသင်ၶႃႈ၊ ပေႃးလွင်ႈယၢပ်ႇၼႆႉ ယၢပ်ႇႁဵတ်းမဵဝ်းၶႃႈ၊ ႁဝ်းၶႃႈတေလၢတ်ႈတေတွင်းၶႃႈ ႁိုဝ်။ ပေႃးၼေႃႈၶႃႈၼႆႉ ၵႃႈပဵၼ်ၶႆႈၵျႃႉၶႃႈလႃႈ။ ပေႃးၶႃႈဢဝ်မႄႈယိင်းယွၵ်ႇဢဝ်တႄႉ မၼ်းတိုၼ်းလႆႈ။ ၵႃႈပဵၼ်ၶႆႈၵတ်ႉၶႅၼ်ႇၶႃႈလႃႈ၊ ဢဝ်မႄႈယိင်းၽၢဝ်မၼ်းတိုၼ်းလႆႈ။ မၼ်းဢဝ်ပၢႆးၶၢႆပၼ်ႁဝ်း၊ ႁဝ်းၶႃႈလူဝ်ႇပၼ်ဢွၵ်ႇပၼ်ႁဝ်းမိူင်းႁဝ်း၊ လူဝ်ႇဢဝ်မႄႈယိင်းၼႂ်းမိူင်းႁဝ်းၶႃႈၼႆႉ ႁႂ်ႈဢၢပ်ႈပၼ်မၼ်းႁေၵေႃႉၼိုင်ႈ။ ၵေႃႉမိူဝ်ႈၽုၵ်ႈလႄႈ ၵေႃႉမႃးယႂ်ႇပၢၼ်မိူဝ်း ဢဝ်မႄႈယိင်းၼွၼ်းလူၺ်ႈမၼ်း၊ ဢဝ်မၼ်းၼွၼ်းလူၺ်ႈမႄႈယိင်းမိူင်းႁဝ်း။ ပေႃးဝႃႈၶဝ်လႆႈယူႇလႆႈသဝ်းလႆႈၵိုၵ်းၵၼ်ယဝ်ႉတႄႉ မၼ်းၶႂ်ႈၽၢတ်ႇမႄႈယိင်း။ ပေႃးမၼ်းယူႇမိူင်းႁဝ်းယဝ်ႉ ၸွင်ႇပႆၵဝ်ႇဢွၵ်ႇပၢႆႈမၼ်းလွႆးလွႆး ဢၼ်ၼႆႉလႆႈဢမၢၼ်ႇၶႃႈ။ ႁဵတ်းၼၼ်ၵေႃႈႁဵတ်းလႆႈ။ လုၵ်ႈၽႂ်တေၶႅၼ်ႇ။ ဢေႃႈ ၼၢင်းၵုမႃႇရီႇ လုၵ်ႈသထေးလူင်ၵၢင်ဝဵင်းႁဝ်းၶႃႈၼႆႉ လဝ်ႈၼႃႇ လဝ်ႈၼႃႇ။ ဢသၢၵ်ႈမၼ်းၼၢင်းၵေႃႈ မွၵ်ႈလႆႈ 17 ၼႆၶႃႈယဝ်ႉ။ ပေႃးလွင်ႈတၢင်းလဝ်ႈၵေႃႈ လိူဝ်ပိူၼ်ႈၶႃႈ။ ၽႂ်မႃးလႄႈ ႁၼ်မၼ်းၼၢင်းလႄႈ ဢမ်ႇၸႂ်ၸပ်းမီးၶႃႈ။ ပေႃးလွင်ႈတၢင်းလဝ်ႈ လိူဝ်ၽီတၢင်းလီ လိူဝ်ၵွၼ်းတၢင်းၼွၼ်း ဢွင်ႇယွင်ႇ ၶဝ်ႈၶွင်ၼွၼ်းၽေး ၶဝ်ႈၶွင်ၼွၼ်းဢေး လေႃးၸွႆႈသႅင်ၸွႆႈ လုၵ်ႈသထေးႁၢင်ႈလီၼႃႇ ၸိုဝ်ႈဝႃႈ ၵုမႃႇရီႇ သႅင်ဢီႇ ၸွႆႈႁုၼ်ႇ ၸွႆႈႁုၼ်ႇတႅမ်ႈၵၼ်ယႃႇ မၼ်းတေၵႂႃႇလဝ်ႈ ၽလႂ်ႁၢႆလႆႈဢၼ်ၵေႃႈ ထိုင်ထၢၼ်ႇၵေႃႈမဝ် ၶမ်းလုၵ်ႈသထေးႁဝ်း ဢဝ်ဢိင်ၼႆႉ ၼွၼ်းၵွတ်ႇၼွၼ်းၵဵဝ်ႇၼၼ်ႉၶႃႈဢေႃႈ။ ပေႃးမၼ်းၸႂ်ၸပ်းမႃး ပေႃးၼႆ တေမၼ်းတေပၼ်ႁဝ်းၵၢႆႇငၢႆႈငၢႆႈ။ ၼၼ်ႉၵေႃႈ ပေႃးမၼ်းဢဝ်ဢိင်ၼႆၵေႃႈ ႁဝ်းတေမီးၵႂၢႆးဝႆႉ ၼႂ်းဝၢၼ်ႈၼႂ်းမိူင်း တေလႆႈႁၼ်သီႇသီႇ။ ဢၼ်ၼႆႉ ဢဝ်လူဝ်ႇမႄႈယိင်းၼွၼ်းလူၺ်ႈမၼ်းၶႃႈ။ ၸဝ်ႈမၼ်းတေၵႂၢင်ႈၶႃႈ။ လႆႈတႄႉ ပေႃးမိူဝ်ႈၽုၵ်ႈဢဝ်မႃးဝႆႉတီႈႁေႃႁဝ်းၼႆႉ မိူဝ်ႈလႅင်းမႃး ၶဝ်ဝႆႉ ၶဝ်ၵေႃႈၵႂႃႇႁၼ် လုၵ်ႈသထေးၶဝ် ၼၢင်းၵုမႃႇရီႇမၼ်းၼေႃႈ။ လဝ်ႈတႄႉဝႆႉၼၼ်ႉၼႆႉ လဝ်ႈၸေႇၼႃႇ ပေႃးလႄႈ ပေႃးၼႂ်းမိူင်းၸမ်ႇပူႇၼႃႇၶဝ်ၼႆႉ ႁၢင်ႈလီၼၢင်းၼႆႉ မီးၵေႃႉဢေႇၵူၼ်းၼႃႇ ၼႃႈပၢင်ႇၸိုင်ႈလၢၼ်ႉလိူၼ်မူၼ်းဢသၢၵ်ႈ ၼႃႈပၢင်ႇၸိုင်ႈ ၵူႈလၢၼ်ႉ လၢၼ်ႉလိူၼ်မူၼ်း မႂ်ႇၸိုင်ႈၶိုၼ်ႈလႆႈ 15 ၼႃႈၼၢင်းၵေႃႈ သႂ် ၼေႃႈ ၸႂ်ၵေႃႈလီ ဢသၢၵ်ႈလႆႈယူႇ 17 ပီၼႆႉ ဢူဝ်း တိုၵ်ႉလဝ်ႈၼႃႇ။ ၵမ်းၼႆႉ ပိူၼ်ႈၵေႃႈဢဝ်မႃးဝႆႉ ၼႂ်းလုၵ်ႈၼႂ်းၶႃးၼႆႉလႄႈ ၵမ်းၼႆႉ မၼ်းၵေႃႈ မီးယူႇၵႃႈသီႇသလႃး ၶဝ်ဢဝ်မႃးဝႃႈ ၶႆႈထႅင်ႈၼေႃႈ။ ဢေႃႈ မႃးဢဝ်ပၢႆးမိူဝ်းၼႄၸဝ်ႈၶမ်းဢဝ်ၶႃႈထႅင်ႈၶႃႈ။ ၶမ်ႈဝႃးၼႆႉ ဝၢႆးၵၢႆးဢွၵ်ႇမႃးၼႆႉ ယေႃးၵၢင်ၸဝ်ႈၶိုၼ်းပဵၼ်ဢဝ်ၶႃႈဢေႃႈ။ ၸႂ်ႁိုဝ်မႃး ယွၼ်းဢဝ်ပၢႆးၶႃႈ ယွၼ်းဢဝ်မိူဝ်းပျႃးထႅင်ႈၶႃႈ။ ပျႃးတွႆႇမႃးလႃႈ ၼွင်ႉဢိူၺ်း မိူဝ်ႈၼႆႉ ပေႃးၼွင်ႉၵေႃႈ ယဵၼ်လႆႈတႄႉ ပၢႆးၼွင်ႉၶဝ်ၼႆႉ သုမ်းယဝ်ႉ သုမ်းယဝ်ႉ ၶဝ်ႈၵိပ်ႇမၼ်းယဝ်ႉ ၶဝ်ႈၵိပ်ႇမၼ်းယဝ်ႉ ၶဝ်ႈၵိပ်ႇၵႅၼ်ႇမၼ်းယဝ်ႉ။ ပေႃးၼွင်ႉၸၢႆးၵေႃႈ မေႃၶိုၼ်းၼႆႉ ပူၼ်ႉတၢင်းၵႅၼ်ႇၼေႃႈ မေႃတၢင်းၵႅၼ်ႇၼႃႇ ၼွင်ႉၸၢႆးၵဝ်ပီႈဝႃႈ ပႃႈလင်မႃးႁႃပီႈၼွင်ႉ ႁၵ်ႉၵၼ်ပႅင်းၵၼ်ယဝ်ႉ။ ပေႃးၼွင်ႉၸၢႆးၵဝ် မေႃႁၵ်ႉ မေႃပႅင်း မေႃဝူၼ်ႉတေႃႇၵဝ်တႄႉ ပိူၼ်ႈတေဢဝ်ပၢႆးၼွင်ႉၸၢႆးၵဝ်လၢႆလၢႆယဝ်ႉ။ ၼွင်ႉၸၢႆးၵဝ် ၸတိရၼ ဝူၼ်ႉလီလီ ဝူၼ်ႉလီလီလႃႈ ၼႃႈၼွင်ႉဢိူၺ်း ပီႈဝႃႈ လေႃးၵမိူင်းၶူင်းၵၢင်ၼႃႇ ဢၼ်ၼႆႉ လိူဝ်ပိူၼ်ႈမူတ်းမူတ်းယဝ်ႉ လိူဝ်ပိူၼ်ႈမူတ်းမူတ်းယဝ်ႉ။ ပိူၼ်ႈတေႁဵတ်းႁိုဝ်ၼွင်ႉလႃႇပီႈ ပိူၼ်ႈတေမႃးတေထူပ်းဝႃႈ ဢူဝ်း ပိူၼ်ႈမႃးတေထူပ်းပီႈ ၼွင်ႉၵေႃႈတေႁၼ်ယူႇ မူတ်းယဝ်ႉလႃႈၼႃႇ ၼွင်ႉၵေႃႈယိူၼ်ႉၼႃႇ ဢေႃႈ ဢေႃႈ မၼ်းၵေႃႈမႃးၸွမ်းၵႂၢႆးမၼ်းၼႃႇ ယိူၼ်ႉၼင်ႇဢေႈ ယိူၼ်ႉၼင်ႇဢေႈ မႃးၼေႃႈ ယိူၼ်ႉၼင်ႇမႃး မႃးၽႅဝ်ဝၢင်းတင်းဝၼ်းၼႃႇ ၸဝ်ႈၵႂၢႆး ၸဝ်ႈၵႂၢႆး ၸဝ်ႈၶမ်းၵေႃႈလႆႈတူၺ်းၵႂၢႆးၵေႃႈၶႅၼ်းၼေႃႈ ၸဝ်ႈၶမ်းလႆႈတူၺ်းၵႂၢႆးၵေႃႈၶႅၼ်းယဝ်ႉ။ မိူဝ်ႈၼႆႉ ႁႃႉ ၸဝ်ႈၵႂၢႆးဢိူၺ်း သူပေႃးပဵၼ်မေးယႃႈယႃလီမႃးပၼ်ႁဝ်း ၽူႈပဵၼ်ၸဝ်ႈ ပေႃးၶႂ်ႈၵိၼ်ၶဝ်ႈၵိၼ်ၽၵ်းမႃးၵမ်းလဵဝ် ယေႃးၵႃႇႁဝ်းဢႃႇၼႃႇၸိုင်ႈၶႅၼ်း ၶႅၼ်းၸဵပ်းယဝ်ႉ။ ၵူၺ်းၵႃႈ ၵႂႃႇၶိုၼ်းၼႆႉ ၼွၼ်းတီႈႁေႃႁဝ်းၼႆႉ မႂ်းၸင်ႇၼွၼ်းမူၼ်ႈ ႁႂ်ႈလႆႈလီသွၼ်တွၼ်းသေ ၵႂႃႇဝၼ်းၵႂႃႇမိူဝ်းၼႃႈ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ၶႂ်ႈပွင်ၸိူင်ႉႁိုဝ်ပွင် ပေႃးမီးၵေႃႉလဵဝ်ၼိုင်ႈပျေႃႇၼႆၵေႃႈ ႁႂ်ႈၶၢင်းသွင်ၵေႃႈ ႁဝ်းတေယိုၼ်ႈၼင်ႇမၼ်းပၼ်ၼင်ႇပႃႉ။ ပေႃးႁၵ်ႉၵေႃႈဢဝ် ဢမ်ႇႁၵ်ႉၵေႃႈဢဝ်ၶိုၼ်းၼႆႉ ၸၢႆးဢိူၺ်းၼေႃႈ ၸဝ်ႈမေႃၵႂၢႆးဢိူၺ်း ၸဝ်ႈၵႂၢႆးဢိူၺ်း ၸၢႆးဢိူၺ်း မၼ်းၵေႃႈဢၢပ်ႈၵႂႃႇလႄႈ ပၼ်ၵဝ်လီၼၼ်ႉၼႆႉ ၼႆၼေႃႈ။ လႄႈၶမ်ႈမႃးတႄႉ ၸဝ်ႈၵႂၢႆးဢဝ်ၵႂႃႇၼွၼ်း ႁေႃတၢင်းၸၢၼ်းၼႆႉ တိၼ်ၵေႃႈ ပိူၼ်ႈႁဵတ်းဝႆႉ သိုပ်ႇဝႆႉယဝ်ႉ။ ၵေႃႉႁၵ်ႉၵေႃႉပႅင်းၵေႃႈ မီးဝႆႉယဝ်ႉ ၶႅမ်ႉၼႃႇယဝ်ႉ ၵႂႃႇလူၵႂႃႇတူၺ်းဝႆႉၼႃႇ။ ဝၼ်းၼၼ်ႉၵေႃႈ မၼ်းၸဝ်ႈၵႂႃႇတူၺ်းတီႈၼွၼ်းၼေႃႈ။ ဢၢႆႈလူး မီးယိင်းၵေႃႈ ႁၢင်ႈလီတႄႉ ငဝ်းပေႃးတဵင်ႈဝႅၼ်ဝႅၼ်ၼေႃႈ ငဝ်းဝၢၼ်ႇတီႈယွတ်ႈတီႈယွႆႈ ငဝ်းဝၢၼ်ႇ ႁၢင်ႈလမ်တူၺ်း ၵမ်းပေႃးတၼ်းၶမ်းၸွႆႈၶမ်းၵူမ်းဢဝ်ၼႃႇ လီၼႃႇတႄႉ။ ၼႆယဝ်ႉ ပိူၼ်ႈတေယွၵ်ႇဢဝ်ဢုၵ်ႉၸႃႇၵဝ်ဝႆႉ ယွၵ်ႇဢုၵ်ႉၸႃႇၵႂၢႆးၵဝ်ႁၢႆၼႆ ပေႃးၵဝ်ၼွၼ်းလူၺ်ႈလုၵ်ႈယိင်း ပိူၼ်ႈလႄႈတွၼ်းမူၼ်ႈပျေႃႇ မိူဝ်ႈၽုၵ်ႈမိူဝ်ႈႁိုဝ်းတႄႉ ပိူၼ်ႈလႄႈဢဝ်ၵႂၢႆးၵဝ်တႄႉၼႃႇ ဝႃႈၵႃႈတေႃႇတေလႆႈယၢၼ်ၵႂၢင်ႈယဝ်ႉ။ ၵဝ်တေမူၼ်ႈ ၵဝ်တႄႉတေမူၼ်ႈ ၵဝ်တႄႉတေပျေႃႇမီးမဵဝ်း ၵႂၢႆးၵႃႈပီႈဢၢႆႈၵဝ် တေၶၢၼ်ၸႂ်ယူႇၼိူဝ်ၵႄႈတုၵ်ႉယၢၵ်ႈပႆယဝ်ႉ။ ပေႃးၵဝ်ၼွၼ်းလူၺ်ႈၼၢင်းၼႆႉ တႄႉႁိုဝ်ၵေႃႈ ပိူၼ်ႈတေဢဝ်ၵႂၢႆးၵဝ်မႃးၼၼ်ႉ တႄႉမၼ်းယၢဝ်း မႅၼ်ႈယဝ်ႉ။ ဢၼ်ပီႈဢၢႆႈၵဝ်ဝႃႈ မႂ်းၶဝ်ႈႁိပ်ႇမၼ်းမိူဝ်ႈၼႆႉယဝ်ႉ ဢၼ်ၼၼ်ႉ ပဵၼ်ၼႆယဝ်ႉ ဢၼ်တီႈႁိပ်ႇၵဝ်ၼႆႉ ၶဝ်ၵိၼ်ႁိပ်ႇၵႄႇၵႅပ်ႈဢၼ်မၼ်းမိူဝ်ႈၼႆႉယဝ်ႉ။ ပေႃးမၼ်းပဵၼ်ၼႆၼႆ ၵဝ်လူဝ်ႇပျႃးပိၺ်ႇၺႃႇၵဝ်ၽွင်ႈဝႃႈ ပေႃးၶိင်ႇၶၢဝ်းၼွၼ်းမႃးတႄႉ ၼႆဝႃႈ ၵမ်းၼႆႉ ၽိူဝ်ႇထိုင်ၶိင်ႇၶၢဝ်းၸမ် ၸမ်ၼွၼ်းမႃး ၵမ်းၼႆႉ မၼ်းၸင်ႇလူင်းၵႂႃႇ ႁိမ်းတြႃးႁေႃၼၼ်ႉ ပိၺ်ႇၺႃႇလီဝႆႉလူးၼေႃႈ။ မႄႈယိင်းၼႆႉ မၼ်းယူႇၼႂ်းႁေႃႁိူၼ်း ႁဝ်းဝႃႈတူဝ် ႁဝ်းဝႃႈၵူၼ်းတေၼႃႈႁိူၼ်းၼႆလႄႈၼေႃႈ။ ၵူၼ်းၸၢႆးၼၼ်ႉ ႁၢင်ႈၸႃႉပၢၼ်တၢၼ်ႇၼႆ ပေႃးမၼ်းမေႃႁွမ်မေႃႁူၺ်း ပေႃးမၼ်းမေႃလူမ်းလႃးတူဝ်လူမ်းလႃးၶိင်းၼႆၵေႃႈ မီးမၼ်းႁၵ်ႉၶဝ်လူး ၼေႃႈ။ ၵမ်းၼႆႉ မၼ်းၸႂ်ႈၸိူင်ႉၼၼ်ၼေႃႈ လႃႈ ၽိူဝ်ႇၵႂႃႇတၢင်းလၢင်း ၵမ်းၼႆႉ ၶွင်ၵၼ်ၼေႃႈ ၼမ်ႉၶီႈၵႆႇ ႁဵတ်းယၢင်ႇငၢမ်း ဝႃႈၵႂႃႇၼႂ်းႁူဝ်တေႃႇတိၼ် ဢၢပ်ႇၼမ်ႉၶီႈၵႆႇယဝ်ႉ ၵမ်းၼႆႉ ဢၢပ်ႇၼမ်ႉၶီႈၵႆႇယဝ်ႉ ၶိုၼ်ႈမႃး ဝႃႈၶိင်ႇၶၢဝ်းၼွၼ်းၼေႃႈ မူၼ်ႈၶဝ်လႆႈတီႈၼွၼ်းၵႂႃႇထိုင်ၼေႃႈ ဢႃႇလႃႇလႃႇ မၼ်းပဵၼ်ၶီႈၵႆႇၼႃႇ မႃးႁႃၼွၼ်းၼႆႉၶွင် မီးၼႆႉၶွင် ပၢႆႈၼႃႈတေႃႇပေႃးဢမ်ႇလႆႈဢဝ်ၼႃႇ တေႃႇသူပ်းတေႃႇပၢၵ်ႇၵူၼ်းႁႃ တဵမ်ဝၼ်းတဵမ်လဝ်ႈ သမ်ႉတဵမ်လႆႈၵႂၢႆး တဵမ်လုၵ်ႈတဵမ်ယၢႆး သမ်ႉတဵမ်လႆႈၶွင်ပိူၼ်ႈၼႃႇၼေႃႈ။ ပေႃးမႃးႁႃတိူဝ်ႉၸႃႉပၢႆမိုဝ်း သမ်ႉယၢင်ႇၼႆႉၼႆႉ ပေႃးမၼ်းၼွင်ႉတူၺ်းတဵမ်ၶီႈၵႆႇ မႃးၵပ်းတူၺ်းၵၼ်လႄႈ ပေႃးပဵၼ်ၶီႈၵႆႇလၢႆလၢႆ။